ပီသႃႇသၼႃႇ ပုတ်ႉထၸဝ်ႈ ၶဝ်ႈမႃးဝႃႈလႄႈ 2569 ဝႃႇ ပီတႆး 2120 ၼႆႉ ပီၵေႃးၸႃႇ 1387 ၶု လိူၼ် 4 တႆးၶိုၼ်ႈမႃးဝႃႈလႄႈ 15 ၶမ်ႈ ပီၶရိတ်ႉ ဝၼ်းထီႉ 2 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇ ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈသွင် ၶၢဝ်းယၢမ်း ပၢႆးၶိုၼ်ႈ 8 မူင်း တေႃႇထိုင် 10 မူင်း ၼႆႉၵေႃႈ ႁဝ်းတေလႆႈမႃး သပ်းလႅင်းလၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပဵၼ်ၶၢဝ်းယၢမ်း ဢၼ်ႁဝ်းတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇၼႆႉ ၶၢဝ်းတၢင်းယူႇ 2 ၸူဝ်ႈမူင်း 2 ၼႃႇရီႇ။ ၵူၺ်းၵႃႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵူတ်ႇ ပေႃးႁဝ်းၼင်ႈယဝ်ႉ မၼ်းၸဵပ်းၼႆၵေႃႈ တၢမ်းတၢင်ႇတူၺ်း၊ ပေႃးၸဵပ်းတႄႉၵေႃႈ ဢမ်ႇပဵၼ်သင်။ ၵွပ်ႈပိူဝ်ႈႁဝ်းၼင်ႈတြႃးၼႆႉ ဢမ်ႇၸႂ်ႈၼင်ႈႁႂ်ႈၸႂ်ၼိမ်၊ ဢမ်ႇၸႂ်ႈဝႃႈၼင်ႈႁႂ်ႈၶၢမ်ႇ။ ပေႃးမၼ်းၸဵပ်းၼႆ ၶၢမ်ႇႁိုင်လႆႈယူႇ။ ပေႃးလီတႄႉ ၼင်ႈၵမ်းလႂ်ၵမ်းၼၼ်ႉၼၼ်ႉ ႁႂ်ႈၸႂ်တၢႆႁဝ်းပေႃးၵိူတ်ႇ။ ၸွင်ႇဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ႁဝ်းၸင်ႇတေႁူႉ ပဵၼ်ၽႂ်တႄႉ။ ၵမ်ႈၼမ်တႄႉ ႁဝ်းယုမ်ႇဝႃႈ ႁဝ်းႁၵ်ႉလုၵ်ႈႁဝ်း ႁဝ်းႁၵ်ႉလၢၼ်ႁဝ်း ႁၵ်ႉပေႃႈႁၵ်ႉမႄႈ ႁၵ်ႉပီႈႁၵ်ႉၼွင်ႉ ႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉဝၢၼ်ႈႁၵ်ႉမိူင်း ႁဝ်းႁဵတ်းပိူဝ်ႈပိူၼ်ႈ ၵၢၼ်ၼႆႉ ဢမ်ႇယဝ်ႉႁေပွၵ်ႈ။ လုၵ်ႈၵေႃႈဢမ်ႇပေႉတူဝ် လၢၼ်ၵေႃႈဢမ်ႇပေႉတူဝ် ၼႃးၵေႃႈဢမ်ႇယဝ်ႉ သူၼ်ၵေႃႈဢမ်ႇယဝ်ႉ။ ပွင်ႇဝႃႈသင်ၼႃႇ ပွင်ႇဝႃႈႁဝ်းႁၵ်ႉပိူၼ်ႈ။ တီႈတႄႉ ပေႃးဢဝ်မၼ်းဝႃႈတႄႉတႄႉၼၼ်ႉ ပေႃးမႃးၼင်ႈယဝ်ႉၼႆ ပေႃးမၼ်းၸဵပ်းၵိူၼ်ႇ ၵူၼ်ႈမႃး ၶိုၼ်ႈမႃး မိူၺ်ႈမႃး လိူဝ်ဢူၵ်းလိူဝ်ၸႂ်မႃးၼႆ ႁဝ်းလိုမ်းပႅတ်ႈမူတ်းမူတ်း။ ၼႃးႁဝ်းမီးလၢႆလွၵ်းၵေႃႈလိုမ်းဢႃႈ၊ ႁိူၼ်းႁဝ်းမီးလၢႆလင်ၵေႃႈလိုမ်းပႅတ်ႈဢႃႈ၊ ပီႈၼွင်ႉႁဝ်းမီးလၢႆၵေႃႉၵေႃႈလိုမ်းပႅတ်ႈဢႃႈ။ မိူၼ်ၼင်ႇမီးၽႂ်ၵေႃႈ ၼႂ်းလေႃးၵလူင်ၼႆႉ ၵူၺ်းၵႃႈ ဢၼ်မၼ်းလိုမ်းလႆႈၼႆႉၸဵပ်း၊ မုင်ႈမွင်းႁႂ်ႈမၼ်းႁၢႆ။ ၼၼ်ႉၼႃႇ ၸင်ႇတေပွင်ႇဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ မၼ်းဢမ်ႇၸႂ်ႈၽႂ် ပဵၼ်တူဝ်ႁဝ်းၼႆႉၵမ်းလဵဝ်။ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈႁေႃးဝႆႉ ႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ပဵၼ်ၽႂ် ပဵၼ်တူဝ်ၸဝ်ႈၵဝ်ႇၼႆႉၵမ်းလဵဝ်။ ၵွပ်ႈၼၼ် ၼႂ်းမိူင်းၽီၼႆႉ ၶဝ်ၵေႃႈယင်းပႆႇပွင်ႇဢႃႈ။ ၶဝ်ၵေႃႈလႄႇႁႃထၢမ်ၵၼ်ဝႃႈ ၼႂ်းလေႃးၵလူင်ၼႆႉ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်ၼႆ ဢမ်ႇမီးၽႂ်တွပ်ႇၵႄႈလႆႈဝႃႈ။ ၵူၼ်းၽီၶဝ်ၵေႃႈ မိူၼ်ၶုၼ်ၸတုမႁႃရႃႇၸိၵၶဝ် ၶုၼ်ၽီသႄႇၸႃးၶဝ်ၵေႃႈ ယင်းဢမ်ႇၸၢင်ႈၵႄႈလိတ်ႈလႆႈဝႃႈ။ မီးၽြႃးပဵၼ်ၸဝ်ႈႁဝ်းၼႆႉ ၵႄႈလိတ်ႈလႆႈ။ ပုင်ႇၼႃးၶဝ်ၵေႃႈ မိူၼ်ၼၼ်ၼင်ႇၵဝ်ႇ ၶဝ်ၵေႃႈထၢမ်ၵၼ်ၼႃႇ ၼႂ်းလေႃးၵလူင်ၼႆႉ ဢၼ်လႂ်လီႁၵ်ႉၼႃႇလိူဝ်ပိူၼ်ႈၼႆႉ မိူဝ်ႈၵူႈပွၵ်ႈၼႆႉ ၼႂ်းမိူင်းဢိၼ်ႇတိယၼႆႉ မိူဝ်ႈလဵဝ်ၵေႃႈ ယင်းတိုၵ်ႉႁဵတ်းယူႇ။ ၶဝ်ဝႃႈတႄႉ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်လုၵ်ႈႁဝ်းယဝ်ႉၼႆ မၢင်ၵေႃႉၵေႃႈဝႃႈၼႆ။ မၢင်ၵေႃႉၵေႃႈသမ်ႉဝႃႈ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၼႃး။ ၵူၺ်းၵႃႈ ဢၼ်လီႁၵ်ႉၼႃႇလိူဝ်ပိူၼ်ႈသမ်ႉ တၢင်ႇၵေႃႉၵေႃႈသမ်ႉဝႃႈ ပဵၼ်ဝူဝ်းယဝ်ႉၼႆ။ ၵွပ်ႈပိူဝ်ႈ မိူင်းဢိၼ်ႇတိယ မိူင်းၵလႃးၶဝ်ၼႆႉ ဢၼ်ၶဝ်ပဵၼ်ႁိၼ်ႇတူႇၼၼ်ႉ ၶဝ်ဢမ်ႇႁႅမ်ၶႃႈဝူဝ်းၼၼ်ႉ။ ၵွပ်ႈပိူဝ်ႈ ပေႃးထႆၼႃးမႃးၼႆၵေႃႈ ၶဝ်ဢဝ်ဝူဝ်းထႆ၊ ပေႃးဝူဝ်းၶီႈယဝ်ႉၼႆ သမ်ႉဢဝ်ၶီႈဝူဝ်းၼၼ်ႉ မႃးၼုၵ်းၸွမ်း တီႈဢၼ်တေႃႇၶဝ်ႈ တီႈဢၼ်ပိူၼ်ႈပၢတ်ႇယဝ်ႉၼၼ်ႉ ယဝ်ႉဢဝ်မႃးႁဵတ်းတၢၵ်ႇလႅတ်ႇ ယဝ်ႉဢဝ်မႃးႁဵတ်းၽိုၼ်းၶဝ်။ ၶီႈၶဝ်ၼၼ်ႉၵေႃႈ ဢဝ်သႂ်ႇဢေႃးၸႃႇလႆႈ ဢဝ်သႂ်ႇၼႃးၶိုၼ်းလႆႈ။ ၵွပ်ႈပိူဝ်ႈၼၼ်ၼႆ ၶဝ်ၵေႃႈဝႃႈ ဝူဝ်းၼႆႉ လီႁၵ်ႉၼႃႇလိူဝ်ပိူၼ်ႈ။ ထိုင်တီႈမၼ်းတၢႆၵႂႃႇၼႆၵေႃႈ ၼင်မၼ်းၵေႃႈ ၸၢင်ႈဢဝ်ႁဵတ်းၵွင် လီလႆႈ။ ၵွပ်ႈပိူဝ်ႈ ဝူဝ်းၼႆႉ လီႁၵ်ႉ။ မၢင်ၵေႃႉၵေႃႈ သမ်ႉဝႃႈ လုၵ်ႈဢွၼ်ႇၼႆႉ လုၵ်ႈႁဝ်းၼႆႉ လီႁၵ်ႉၼႃႇလိူဝ်ပိူၼ်ႈၼႆ။ ပေႃးမိူၼ်ၼင်ႇႁဝ်းဝႃႈ ဢၼ်ယၢမ်ႈမီးလုၵ်ႈမီးလၢင်း ႁဝ်းၵႂႃႇႁႆႈၵႂႃႇသူၼ်မႃး ပေႃးႁဝ်းပွၵ်ႈမႃးႁိူၼ်းၼႆ ပေႃးႁၼ်လုၵ်ႈႁဝ်းၼႆ တၢင်းတုၵ်ႉၶၼႆႉ ပိူၼ်ႈလိုမ်းပႅတ်ႈသဵင်ႈမႃးၼႆ။ ၽီၶဝ်ၵေႃႈ သမ်ႉဝႃႈၸိူင်ႉၼၼ်ၼင်ႇၵဝ်ႇ၊ ၽီၶဝ်ၵေႃႈ တေယၢမ်ႈမီးလုၵ်ႈၼၼ်ႉၼႃႇ။ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ဢၢပ်ႈမိူၼ်ၼင်ႇပဵၼ်လုၵ်ႈၼႆႉ ပေႃးႁဝ်းၵႂႃႇတီႈလႂ်မႃးတီႈလႂ် ပေႃးလႆႈမႃးႁၼ်လုၵ်ႈႁဝ်းၵေႃႈ တၢင်းတုၵ်ႉၶ ဢၼ်ဝႃႈတၢင်းႁိူဝ်ႉတၢင်းမွႆႈၼႆႉ ပေႃးႁၢႆပႅတ်ႈမူတ်းမူတ်းဢႃႉ။ ၶဝ်ၵေႃႈဝႃႈၸိူင်ႉၼၼ်။ မၼ်းၵေႃႈၸၢင်ႈမီးလွင်ႈတၢင်းတႅပ်းတတ်းလႆႈ ၸင်ႇလီဢွၼ်ၵၼ်မႃးဝႆႈသႃၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ဢၼ်လီႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ပဵၼ်တူဝ်ၸဝ်ႈၵဝ်ႇၼႆႉၵမ်းလဵဝ်။ ၼႆႉႁဝ်းၵေႃႈဝူၼ်ႉထတ်းသၢင်တူၺ်းလီလီ။ ၼင်ႇႁိုဝ်တူဝ်ၸဝ်ႈၵဝ်ႇတေလႆႈယူႇမူၼ်ႈၵိၼ်ပျေႃႇ ႁဝ်းဝႃႈတင်ႈတႄႇ ႁဝ်းယင်းပႆႇတႄႇၼႃႈႁေႃတေႃႇႁိူၼ်းတိူဝ်ႉၼၼ်ႉ ပဵၼ်ၵူၼ်းယိင်းၵေႃႈလီ ၵူၼ်းၸၢႆးၵေႃႈလီ ဢၼ်ၶႂ်ႈတႄႇၼႃႈႁေႃတေႃႇႁိူၼ်းၼႆႉၵေႃႈ ၽူႈယိင်းၵေႃႈ ၵွပ်ႈပိူဝ်ႈသင်ၼႆ လွင်ႈၵၢၼ်ၼၵ်းၵၢၼ်ၼႃ လွင်ႈၵၢၼ်ဢွၵ်ႇတႃႈဢွၵ်ႇတၢင်းၼႆႉ တေလႆႈပိုင်ႈဢိင်လိူဝ်သေၵူၼ်းၸၢႆး။ ပေႃးဢမ်ႇမီးပေႃႈၸဝ်ႈႁိူၼ်းၵေႃႈ ဢမ်ႇပဵၼ်ၼႆ။ ႁဝ်းႁဵတ်းႁိူၼ်း ယူႇႁိူၼ်း တေႁႂ်ႈပဵၼ် ဢမ်ႇဢဝ်တႄႇၼႃႈႁေႃတေႃႇႁိူၼ်း ၼႆၵေႃႈ ဢမ်ႇသၢင်ႇထုၵ်ႇ။ ပေႃးၵႂႃႇလဵၼ်ၵႂႃႇလႄႇၸွမ်းပိူၼ်ႈၼႆ ပိူၼ်ႈသမ်ႉတေၶိုဝ် ပိူၼ်ႈသမ်ႉတေၶၢင်သႂ်ႇ ဢမ်ႇၶႅမ်ႉ လၢႆၸိူဝ်ႉလၢႆလွင်ႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇလီတႄႇၼႃႈႁေႃတေႃႇႁိူၼ်း။ ပဵၼ်ၽူႈၸၢႆးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၵုမ်ႇၵႂႃႇဢႅဝ်ႇလႄႇ လၢဝ်းလႄႇ မိူင်းၼႆႉမိူင်းၼႃႈယူႇ။ ပေႃးလႆႈငိုၼ်းလႆႈၶမ်းမႃးၼႆ သမ်ႉၵႂႃႇဢႅဝ်ႇၵႂႃႇလႄႇ သဵင်ႈဢေႃႈ။ ႁႃလႆႈႁႃမႃးပဵၼ်လိူၼ် ပေႃးဝႃႈယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ဝၢၼ်ႈႁဝ်းမိူင်းႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ တႃႇတေႁဵတ်းႁႆႈႁဵတ်းသူၼ်ၼႆႉ ၸႂ်ႉၶၢဝ်းယၢမ်း ဢမ်ႇၸႂ်ႈႁဵတ်းလႆႈယူႇၵူႈဝၼ်းဝၼ်း။ ႁဵတ်းၼႃးၼႆႉ ပေႃးၵႆႉတႄႉတႄႉ ပီလႆႈႁဵတ်းလႆႈသွင်ပွၵ်ႈ။ ႁဝ်းႁဵတ်းသူၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇၼႃႇ။ မိူၼ်မိူဝ်ႈပီၵၢႆၼႆႉ ႁဝ်းဝႃႈ ဢွၼ်ၵၼ်ႁဵတ်းၶဝ်ႈမိၼ်ႉၼႆႉသင် ဢွၼ်ၶဝ်ႁဵတ်းၶဝ်ႈၶႄႇၼႆႉသင် ၸိူဝ်းၼႆႉၵေႃႈ လႆႈၵႃႈၶၼ်မၼ်းလီ။ ၵူၺ်းၵႃႈ ပီၼႆႉ ဢၢပ်ႈမိူၼ်ၼင်ႇတေလႆႈလီယူႇ ဢွၼ်ၵၼ်ႁဵတ်းၼႆသမ်ႉ ဢမ်ႇပေႃးလႆႈလီယဝ်ႉ။ တၵႃႇႁဝ်းၶဝ် ဢွၼ်ၵၼ်ႁဵတ်းယူႇၼၼ်ႉၼႃႇ။ ႁဝ်းဝႃႈ မိူဝ်ႈပီၵၢႆၼႆႉ ၼိုင်ႈၸွႆႉလႆႈ 9000 10000 ၼေႃႈ၊ တၢင်းၼႆႉ ႁွင်ႉဝႃႈ သွင်းၼိုင်ႈၼႆၼေႃႈ။ ၵူၺ်းၵႃႈ မႃးမိူဝ်ႈလဵဝ်ၼႆႉၼႆႉ သမ်ႉ ၵႃႈၶၼ်မၼ်းသမ်ႉတူၵ်းၼႃႇ။ ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇ။ ၵွပ်ႈပိူဝ်ႈၼၼ် တၢၼ်ႇႁဝ်းတေလႆႈငိုၼ်းမႃး ၼိုင်ႈၵွၼ်ႈၼိုင်ႈဢၼ်ၼႆႉ ၵေႃႈဢမ်ႇငၢႆႈငၢႆႈၼႃႇ။ တႃႇတေမႃးလဵင်ႉၼႃႈႁေႃတေႃႇႁိူၼ်း လၢႆးၸႂ်ႉလၢႆးၸၢႆႇၵေႃႈၼမ်။ ၵူၺ်းၵႃႈ ၵူၼ်းဢၼ်မီးၼႃႈႁေႃတေႃႇႁိူၼ်းၼႆႉ ႁႃလႆႈႁႃမႃး ဢၢၼ်ႇႁူဝ်ပီမၼ်း ထိုင်တီႈမႃးၸႂ်ႉမႃးၸၢႆႇ ၵႂႃႇလဵၼ်ႈၵႂႃႇလႄႇ လၢဝ်းမိူင်းၼႆႉမိူင်းၼၼ်ႉၼႆႉၵေႃႈ ပေႃးသဵင်ႈယဝ်ႉၼႃႇ။ မၼ်းသၢင်ႇသုၵ်ႈ မၼ်းပဵၼ်ၼီႈပဵၼ်ၶွတ်ႇပိူၼ်ႈထႅင်ႈ။ ၵၢၼ်ယူႇၼႂ်းမိူင်းထႆးၼၼ်ႉ ယူႇဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ ၼၼ်ႉၼၼ်ႉၼင်ႇၵဝ်ႇ ဢၼ်ၶဝ်ႁဵတ်းမိုဝ်ႉလႂ်ဝၼ်းၼၼ်ႉၵႂႃႇ ဢၼ်မီးၼႃႈႁေႃတေႃႇႁိူၼ်း ပဵၼ်ၽူႈယိင်းၽူႈၸၢႆး ၽူႈမၢဝ်ႇၽူႈသၢဝ်ၸိူဝ်းၼႆႉ ဝႃႈႁဵတ်းၵၢၼ်ဝၢၼ်ႈပိူၼ်ႈမိူင်းပိူၼ်ႈ ဢမ်ႇၸႂ်ႈဝႃႈႁဵတ်းဝၼ်းလႂ်ဢွၵ်ႇဝၼ်းၼၼ်ႉ။ မၢင်ပွၵ်ႈၵေႃႈ ၸႂ်ႉၶၢဝ်းယၢမ်းမူင်းသွင်မူင်း၊ မၢင်ၵေႃႉဢၼ်ၵႂႃႇႁဵတ်းၵိၼ်ငိုၼ်းလိူၼ်ၼၼ်ႉၵေႃႈ ဢၢၼ်ႇႁူဝ်လိူၼ်မၼ်း။ ပေႃးလႆႈမႃးယဝ်ႉၼႆ ၵႂႃႇဢႅဝ်ႇဝၼ်းၼိုင်ႈၵေႃႈ မူတ်းယဝ်ႉၼႃႇ။ ၵေႃႈႁဝ်းယၢမ်ႈ ႁဝ်းႁဵတ်းမိူၼ်ၼင်ႇ ယႃႇပေဝႃႈတီႈၵႆတိူဝ်ႉ မိူၼ်ၼင်ႇတီႈႁဝ်းႁဵတ်းတီႈ ဢၼတ်ႉတဝိပသ်သၼႃႇ ၵမ်ႇမထၢၼ်းၼွင်ၶဵဝ် ဝဵင်းတႃႈၶီႈလဵၵ်းၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ မၢင်ပွၵ်ႈ လွမ်တူၺ်းၶဝ်ၼႆႉ ႁဵတ်းၵၢၼ်ႁဵတ်းငၢၼ်း ပေႃးဢမ်ႇလႆႈၵိုတ်းလႆႈလိုဝ်ႈ ၵမ်းတေႃႉၽိလမေႇဝႃႈ ၵမ်းတေႃႉလဵၵ်းဝႃႈ ၵမ်းႁဵတ်းလဵၵ်းဝႃႈ ၵမ်းဢွၼ်ၵၼ်ၼႆႉ ႁဵတ်းၵၢၼ်တင်းဝၼ်းတင်းဝၼ်း ဝူင်ႈသွင်ဝူင်ႈမႃးၼႆ ၸင်ႇတေထုၵ်ႇပၼ်၊ မၢင်ပွၵ်ႈၵေႃႈ လိူၼ်ၼိုင်ႈ ၸင်ႇတေထုၵ်ႇပၼ်ၼိုင်ႈပွၵ်ႈ။ ႁဵတ်းတႄႉ ပေႃးဢမ်ႇလႆႈယုတ်းလႆႈယင်ႉလႆႈလိုဝ်ႈဢႃႈ။ ၾူၼ်တူၵ်းၵေႃႈလႆႈႁဵတ်း လႅတ်ႇဢွၵ်ႇၵေႃႈလႆႈႁဵတ်း ၵတ်းၵေႃႈလႆႈႁဵတ်း မႆႈၵေႃႈလႆႈႁဵတ်း ၼမ်ႉႁိူဝ်ႇၼမ်ႉၶႆး ပေႃးယွႆႉပေႃးလႆ ပေႃးငိုၼ်းဢွၵ်ႇမႃးၼႆၵေႃႈ ဢဝ်ဢိတ်းၶိုၼ်းၼိုင်ႈၼႆ မိူဝ်ႈၽုၵ်ႈမႃးၼင်ႈဢဝ် မီးငိုၼ်းသဵင်ႈဢၼ် ႁဵတ်းလႆႈၵေႃႈ ႁဵတ်းဢၢၼ်ႇႁူဝ်လိူၼ်မၼ်း။ ၵွပ်ႈပိူဝ်ႈၼၼ်ၼႆ လွင်ႈတၢင်းႁိူဝ်ႉ လွင်ႈတၢင်းၶၢၼ်ၸႂ် လွင်ႈတၢင်းယၢပ်ႇၽိုတ်ႇ ဢၼ်ႁဝ်းလဵၼ်ႈလႄႇဝၢၼ်ႈၼႂ်းမိူင်းၼႃႇ ဢွၼ်ၵၼ်ႁဵတ်းႁႆႈႁဵတ်းသူၼ် ဢွၼ်ၵၼ်ႁဵတ်းပၢႆးမၢၵ်ႈမီးလီပဵၼ် တၢင်းမူၼ်ႈတၢင်းပျေႃႇတႄႉတႄႉၼႆႉ ၼႂ်းၵူၼ်းႁဝ်းၼႆႉ မၼ်းမီးဢၼ်လႂ်ၵူၺ်း။ လိူဝ်သေၼၼ်ႉၼႆႉ တုၵ်ႉၶၵူႈၶိင်ႇၵူႈၶၢဝ်းယၢမ်း။ မိူဝ်ႈဢၼ်ပျေႃႇမူၼ်ႈသိူဝ်းတႄႉၵေႃႈ မိူဝ်ႈဢၼ်ႁဝ်းၵိၼ်လႄႈ မိူဝ်ႈဢၼ်ႁဝ်းၼွၼ်းၵၼ်ၼၼ်ႉၵေႃႈ လိူဝ်သေၼၼ်ႉၼႆႉ ပဵၼ်ၶၢဝ်းယၢမ်းၵၢၼ်ႁဝ်း တႃႇတေႁဵတ်းယူႇ။ ပေႃးမႃးဝူၼ်ႉထတ်းသၢင်တူၺ်းၼႆၵေႃႈ ၵိူတ်ႇမႃးၵေႃႈ လီထဝ်ႈပႅတ်ႈလၢႆလၢႆ လီတၢႆပႅတ်ႈလၢႆလၢႆၵူၺ်းၼၼ်ႉၵေႃႈ မီးဢၵျူဝ်းၽွၼ်းလီ မီးၼမ်ႉမျၢတ်ႈၼမ်ႉတွၼ်းသင်ဢႃႈ။ ၵူၺ်းၵႃႈ ၵူၺ်းဝႃႈ ၵူၼ်းမၢၵ်ႈမီးၵေႃႈယဝ်ႉ ၵူၼ်းၽၢၼ်ၵေႃႈယဝ်ႉ မၼ်းၵေႃႈၵိၼ်ၶဝ်ႈမိူၼ်ၵၼ်ၵူၺ်းၼၼ်ႉၵေႃႈ ပေႃးႁဝ်းမႃးဝႃႈတႄႉတႄႉၵေႃႈ ၵူၺ်းၵႃႈ လွင်ႈဢၼ်လီလွင်ႈၸႃႉ လွင်ႈမၢၵ်ႈလႄႈလွင်ႈမီး လွင်ႈၽၢၼ်လႄႈ လွင်ႈလီၼၼ်ႉၼႆႉၵေႃႈ ပိူဝ်ႈဢၵျွင်းဝၼ်းလင်ႁဵတ်းဝႆႉ။ ၵူၺ်းၵႃႈ ဢၼ်မၼ်းၽဵင်ႇပဵင်းၵၼ်ၼႆႉ ဢၼ်ႁဝ်းမီးမိူၼ်ပိူၼ်ႈ ပိူၼ်ႈမီးမိူၼ်ႁဝ်းၼႆႉ ဢင်ႇၵႃႇလၵ်ႉၶၼႃႇႁဝ်းႁႃး ၵူႈၵေႃႉ မီးတဵမ်ထူၼ်ႈၵၼ်ၵူႈၵေႃႉ၊ မီးႁူ မီးတႃ မီးႁူးလင် မီးသူပ်း မီးတူဝ် ဢင်ႇၵႃႇလၵ်ႉၶၼႃႇ 32 ၼႆႉ တဵမ်ထူၼ်ႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ်တႃႇႁဝ်းတေလိူၵ်ႈပဵၼ်ၼႆႉ ႁဝ်းလူဝ်ႇမႃးလိူၵ်ႈမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈႁဝ်းဢမ်ႇလိူၵ်ႈ တႃႇတေၵိူတ်ႇမႃးၼၼ်ႉ ႁဝ်းတေလိူၵ်ႈပဵၼ်မဵဝ်းၼၼ်ႉမဵဝ်းၼႆႉ ဢမ်ႇလိူၵ်ႈလႆႈ။ ၵွပ်ႈပိူဝ်ႈၵၢမ်ႇမၼ်းသူင်ႇမႃးၼႃႇ။ ႁဵတ်းလီၼမ်ၵေႃႈ တေလႆႈၸၢမ်ႇ၊ ႁဵတ်းဢမ်ႇလီၼမ်ၵေႃႈ တေလႆႈၶၢမ်ႇ။ ဢၼ်ႁဝ်းၶၢမ်ႇဢဝ်ၵူႈဝၼ်းၼႆႉ ၵွပ်ႈပိူဝ်ႈဢၵျွင်းဝၼ်းလင် လႆႈႁဵတ်းဝႆႉ။ ႁဝ်းၸင်ႇတေလႆႈမႃးၶၢမ်ႇ လွင်ႈတၢင်းယၢပ်ႇၽိုတ်ႇၶၢၼ်ၸႂ် လွင်ႈတၢင်းယူႇတၢင်းသဝ်း လွင်ႈတၢင်းၵိၼ်တၢင်းဝႃႈ ႁႃဝၼ်းလႂ်ၵုမ်ႇဝၼ်းၼၼ်ႉ ႁႃလိူၼ်လႂ်ၵုမ်ႇလိူၼ်ၼၼ်ႉ ႁႃပီလႂ်ၵုမ်ႇပီၼၼ်ႉၵႂႃႇ ၵွပ်ႈပိူဝ်ႈဢၵျွင်းဝၼ်းလင် ႁဝ်းလႆႈႁဵတ်းဝႆႉ။ ႁဝ်းတေၵႂႃႇၼႄးၽႃႉၼႄးလိၼ် ၼႄးၵေႃႉၼၼ်ႉၵေႃႉၼႆႉၵေႃႈဢမ်ႇလႆႈ။ ၵွပ်ႈပိူဝ်ႈဢီႈသင်ၵေႃႈ မၼ်းဢမ်ႇၸႂ်ႈဝႃႈ ၵိူတ်ႇၶိုၼ်ႈမႃးႁင်းမၼ်းၶေႃၶေႃ ဢမ်ႇၸႂ်ႈ။ ၵွပ်ႈပိူဝ်ႈလႆႈႁဵတ်းဝႆႉ ၸင်ႇတေလႆႈၶၢမ်ႇ။ ဢၼ်ပိူၼ်ႈလႆႈၸၢမ်ႇၼႆႉၵေႃႈ ပိူၼ်ႈလႆႈႁဵတ်းဝႆႉၼင်ႇၵဝ်ႇ ပိူၼ်ႈၸင်ႇတေလႆႈၸၢမ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇၶတ်းၸႂ်ၼႆ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈ လိူဝ်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းလႄႈ ပေႃးမိူဝ်ႈလႂ်လႄႈ ႁဝ်းယင်းဢမ်ႇပႆႇပိၵ်ႉဢပႄႇသီႇၽုမ်ႇမိလႆႈၼႆ တေလႆႈပၼ်တူင်ႇ ၵမ်းလီ ၵမ်းႁၢႆႉ ၵမ်းၸႃႉ ၵမ်းၶီ ၵမ်းလီ ပဵၼ်ပုၼ်ႈလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၵွပ်ႈၼၼ်လႄႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉၼႃႇ ႁဝ်းပေႃးတေပူၼ်ႉ လွင်ႈတၢင်းဢၼ်ၵိူတ်ႇထဝ်ႈပဵၼ်တၢႆ လွင်ႈတၢင်းတုၵ်ႉၶၶၢၼ်ၸႂ် တေလႆႈႁဵတ်းလႆႈႁႃ လႆႈယူႇလႆႈသဝ်းၵႂႃႇ တေလႆႈသွၵ်ႈႁႃလွင်ႈတၢင်းသုၶ။ ၵူၺ်းၵႃႈ ၼႂ်းလေႃးၵလူင်ၼႆႉ မၼ်းသွၵ်ႈႁႃၵႃႈႁိုဝ်ၵေႃႈ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ။ သင်ဝႃႈ ၼႂ်းၽႅၼ်ႇလိၼ်မိူင်းၼႆႉ ပဵၼ်ၶမ်းပႅတ်ႈၵႂႃႇသဵင်ႈသဵင်ႈၼႆၵေႃႈ တေႁိုဝ်ဝႃႈ ပေႃးႁဝ်းႁႃးၼႆႉ ဢမ်ႇပႆႇပေႃးဝႃႈ။ ၼႂ်းလွႆတင်းမူတ်းတင်းသဵင်ႈၼႆႉ ႁိုဝ်ပေႃးပဵၼ်ၶမ်းၵႂႃႇသဵင်ႈသဵင်ႈ ႁိုဝ်ပေႃးပဵၼ်ငိုၼ်းၵႂႃႇသဵင်ႈသဵင်ႈ ၸွင်ႇတေမေႃသဵင်ႈႁႃႉၼႆ မေႃသဵင်ႈၼင်ႇၵဝ်ႇ။ ပေႃးတေဢဝ်ၼႂ်းလေႃးၵဝႃႈၼႆ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈဢိတ်းပွၵ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ တႃႇမၼ်းတေသုတ်းတေသဵင်ႈ တႃႇမၼ်းတေၵတ်းယဵၼ်လႄႈ ပိူင်လူင်မၼ်းတႄႉၼႆၵေႃႈ ႁဝ်းလူဝ်ႇၽိုၵ်းတူဝ်ၽိုၵ်းၸႂ်ႁဝ်းၼႆႉ။ ဝၢၼ်ႈမိူင်းတႄႉၵေႃႈ မၼ်းလီယူႇႁင်းမၼ်းၼၼ်ႉၵေႃႈ ၵူၼ်းမၼ်းလီၼၼ်ႉၼႃႇၼေႃႈ။ ၽူႈဢွၼ်ႁူဝ်မၼ်းလီၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ တုၵ်ႉၶ။ ပေႃးၶုၼ်မိူင်းလီၼႆ ၵူၼ်းဝၢၼ်ႈၵူၼ်းမိူင်းၵေႃႈ တုၵ်ႉၶ။ ၶုၼ်ဝၢၼ်ႈလီၼႆ ၵူၼ်းဝၢၼ်ႈၵူၼ်းၶုၼ်ၵေႃႈ တုၵ်ႉၶ။ ၶုၼ်ၵမ်ႇၽႃႇလီၼႆၵေႃႈ ၼႂ်းလူၵ်ႈၵမ်ႇၽႃႇၼႆၵေႃႈ တုၵ်ႉၶသဵင်ႈဢႃႈ။ ဢမ်ႇတေႃႈဝႃႈ ၼႂ်းလူၵ်ႈၵမ်ႇၽႃႇၵူၺ်းၼင်ႇၵဝ်ႇ၊ ၼႂ်းမိူင်းၽီၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ မၼ်းဢမ်ႇၸႂ်ႈဝႃႈ ၽီၼႆႉ မၼ်းတေလီယူႇၵူႈၽဝၵေႃႈ ဢမ်ႇၸႂ်ႈၼင်ႇၵဝ်ႇဢႃႈ။ ၽီမိူၵ်ႈၵေႃႈ မီးၼင်ႇၵဝ်ႇဢႃႈ။ ပေႃးထိုင်ၶိင်ႇၶၢၼ်းမၼ်းမႃးၵေႃႈ ပေႃးၽီမိူၵ်ႈမႃးၼႆၵေႃႈ ၼႂ်းမိူင်းၽီၵေႃႈ တုၵ်ႉၶၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ် ပဵၼ်သင်ၵေႃႈ မၼ်းပဵၼ်တီႈဢၼ်ယဝ်ႉယႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ပွင်ႇမႃးပဵၼ်သီႇသူႇ ၼႂ်းမႁႃႇၽတ်ႉတၵပ်ႈ ဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ တၢၼ်ႇတီႈၽြႃးပဵၼ်ၸဝ်ႈ ပွင်ႇဢွၵ်ႇမႃးၼႆႉ ပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈၼၼ် ႁဝ်းမႃးၵျၢင်ႉတိုဝ်းၵမ်ယူႇၼႆႉၼႆၵေႃႈ ပဵၼ်ဢၼ်သၢင်ႇထုၵ်ႇတႄႉတႄႉၼႃႇၼႃႇယဝ်ႉ။ ၵွပ်ႈပိူဝ်ႈၼၼ်ၼႆ ႁဝ်းလူဝ်ႇႁူႉၸၵ်းႁၵ်ႉတူဝ် လူဝ်ႇႁူႉၸၵ်းဢဝ်တူဝ်ဢွၵ်ႇပူၼ်ႉမူၼ်ႉလွတ်ႈ လူဝ်ႇလႆႈႁဵတ်းဢတ်ႉတႁိတ။ ၵွပ်ႈပိူဝ်ႈဝႃႈ ပရႁိတၼႆႉ ႁဝ်းႁဵတ်းမႃးၼမ်ယဝ်ႉ။ ၵူၼ်းႁဝ်းၵူႈၵေႃႉၼႆႉ ႁဵတ်းပရႁိတမႃးမူတ်း။ ဢၼ်ႁဝ်းတႄႇၼႃႈႁေႃတေႃႇႁိူၼ်း ဢၼ်ႁဝ်းႁဵတ်းႁဝ်းသၢင်ႈ ဢၼ်ႁဝ်းမီးလုၵ်ႈမီးလၢၼ် မီးႁေႃမီးႁိူၼ်း မီးဝၢၼ်ႈမီးၶူင်ႇၸိူဝ်းၼႆႉ မၼ်းပဵၼ်လွင်ႈတၢင်းဢတ်ႉတပရႁိတသဵင်ႈသဵင်ႈ။ ၵူၺ်းၵႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ပေႃးပူၼ်ႉ 50 လိူဝ်လိူဝ်ၼႆႉၼႆ တေလႆႈႁဵတ်းဢတ်ႉတႁိတ။ တူဝ်ၸဝ်ႈၵဝ်ႇ ဢမ်ႇပႆႇယၢမ်ႈႁဵတ်းသင်ၼႆၵေႃႈ လူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ဢမ်ႇပႆႇထိုင်ၵေႃႈ ႁဵတ်းႁႂ်ႈမၼ်းထိုင်၊ ဢမ်ႇပႆႇႁွတ်ႈၵေႃႈ ႁဵတ်းႁႂ်ႈမၼ်းႁွတ်ႈ၊ ဢမ်ႇပႆႇပွင်ႇၵေႃႈ ႁဵတ်းႁႂ်ႈမၼ်းပွင်ႇ။ ၵွပ်ႈပိူဝ်ႈႁဝ်းလိူၵ်ႈလႆႈဢႃႈ သဵၼ်ႈတၢင်းႁဝ်းၼႆႉ ႁဝ်းဢမ်ႇယူႇၼႂ်းတႂ်ႈမိုဝ်းၶွင်ၽႂ်။ သဵၼ်ႈတၢင်းဢၼ်ၼႆႉ မၼ်းဢမ်ႇမီးၽႂ်မႃးႁႄႉႁၢမ်ႈ၊ ဢမ်ႇမီးၶုၼ်ဢႃႇၼႃႇဢမ်ႇၼၢတ်ႈဢၼ်လႂ် တႃႇတေမႃးႁႄႉႁပ်ႉတပ်ႉႁဝ်းလႆႈ။ သဵၼ်ႈတၢင်းတႃႇတေၵႂႃႇမၵ်ႉၽူဝ်ႇၼိပ်ႉပၢၼ်ႇၼႆႉ ၸွမ်းၼင်ႇၽီမရၼ ၶုၼ်တၢႆၼႆႉ ယင်းဢမ်ႇၸၢင်ႈႁႄႉႁပ်ႉတပ်ႉလႆႈၼႃႇ။ မၼ်းလိူၵ်ႈၽႂ်လူးၼႃႇ ဢဝ်သဵင်ႈသဵင်ႈလူးၼႃႇ ၽီမရၼ ၶုၼ်တၢႆၼႆႉ မၼ်းလိူၵ်ႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမႃး ၽြႃးပဵၼ်ၸဝ်ႈၶဝ်ၵေႃႈဢမ်ႇလွတ်ႈ၊ ၸဝ်ႈရႁၢၼ်းတႃႇၶဝ်ၵေႃႈဢမ်ႇလွတ်ႈ၊ ပၸ်ႉၸေႇၵပုတ်ႉထၶဝ်ၸဝ်ႈၵေႃႈဢမ်ႇလွတ်ႈ၊ ဢရိယၶဝ်ၸဝ်ႈၵေႃႈဢမ်ႇလွတ်ႈ။ ၵူၺ်းၵႃႈ ပိူၼ်ႈတၢႆယဝ်ႉ ပိူၼ်ႈၵိူတ်ႇ၊ တၢႆၼႆႉ ႁူႉဝႃႈ တိုၼ်းတေလႆႈတၢႆမၢၼ်ႇမၢၼ်ႇဢႃႈ၊ တၢႆယဝ်ႉ မၼ်းၵိူတ်ႇၼၼ်ႉ။ ၵူၺ်းၵႃႈ ပုထုသၼႃႇၼႆႉ မၼ်းတၢႆယဝ်ႉ ၵိူတ်ႇတိၵ်းတိၵ်းဢႃႈ။ ၵူၼ်းပုတ်ႉထသၼႃႇၵေႃႈ တၢႆၵိူတ်ႇ၊ ၽီပုတ်ႉထသၼႃႇၵေႃႈ တၢႆၵိူတ်ႇ၊ သၢင်ပုတ်ႉထသၼႃႇၼၼ်ႉၵေႃႈ တၢႆၵိူတ်ႇ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇၶဝ်ႈပဵၼ်ဢရိယႃႇ ပဵၼ်သၢႆမၢႆ ၶွင်ဢရိယႃႇၼၼ်ႉၼႆၵေႃႈ မၼ်းပဵၼ်တီႈဢၼ်ယဝ်ႉယႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းႁႃမႃးႁဵတ်းသၢင်ႈ တိုဝ်းၵမ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁႂ်ႈႁဝ်းပွင်ႇဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်။ ပေႃးႁဝ်းႁၵ်ႉတူဝ်ႁဝ်းၼႆၵေႃႈ ၼင်ႇႁိုဝ်လႄႈ ဢၼ်မၼ်းမျၢတ်ႈ ဢၼ်မၼ်းလီလိူဝ်သေ ဢွၼ်တွၼ်းလိူဝ်သေၵဝ်ႇ ႁဝ်းလူဝ်ႇမႃးသၢင်ႈတိုဝ်းၵမ် ဢတ်ႉတႁိတ တႃႇတေၽိုၵ်းတူၺ်းတူဝ်တူၺ်းၸႂ်။ ပေႃးၽိုၵ်းတူၺ်းတူဝ်တူၺ်းၸႂ်ယဝ်ႉၼႆၸိုင် မၼ်းၵေႃႈၵတ်းယဵၼ်။ ဢွင်ႇပေႉတူဝ်ပေႉၸႂ်ၼႆႉ မျၢတ်ႈလိူဝ်ပိူၼ်ႈ။ ဢွင်ႇပေႉဝၢၼ်ႈပေႉမိူင်း ဢွင်ႇလုၵ်ႉ ဢုပ်ႉ လုၵ်ႈ ၵုၼ်ၵမ်ႇၽႃႇဝႆႉၼႆၵေႃႈ ဢမ်ႇပဵၼ်တီႈဢၼ်ၵတ်းယဵၼ်၊ မၼ်းတိုၵ်ႉတေမီးယၢၼ်ႇသူႇတိၵ်းတိၵ်းဢႃႈ။ မဵဝ်းဢၼ်ပေႉပိူၼ်ႈၼႆႉ မၼ်းတိုၵ်ႉတေလႆႈမီးယၢၼ်ႇသူႇဢႃႈ။ ၵူၺ်းၵႃႈ မဵဝ်းဢၼ်ပေႉတူဝ်ပေႉၸႂ်ၼႆႉ ဢမ်ႇမီးယၢၼ်ႇသူႇ။ ဢမ်ႇသင်ႇထုၵ်ႇမႃးၼႆ ၸၢင်ႈပိၵ်ႉပႅတ်ႈလႆႈ ဢပႄႇသီႇၽုမ်ႇမိ၊ ၸၢင်ႈပိုတ်ႇၽၵ်းတူၼိပ်ႉပၢၼ်ႇ။ ၼႆႉ ၶႅၼ်းႁႃတီႈဝႃႈ ဢမ်ႇမီးလွင်ႈတၢင်းၵတ်းယဵၼ်ၼၼ်ႉ။ တၢႆသေၼႂ်းၽဝၸၢတ်ႈၼႆႉၵႂႃႇယဝ်ႉၼႆၵေႃႈ ဢၵုသူဝ်ႇ လွင်ႈတၢင်းၵၢမ်ႇလမ်ၼၼ်ႉ ၵၢမ်ႇဢၼ်ဢမ်ႇလီၼၼ်ႉ တိုၼ်းတေဢမ်ႇလႆႈၵႂႃႇယဝ်ႉ၊ ဢပႄႇသီႇၽုမ်ႇမိ ပိၵ်ႉပႅတ်ႈယဝ်ႉလူး။ လိူဝ်သေတီႈလႆႈၵႂႃႇႁပ်ႉပူၺ်ၸၢမ်ႇၵၢမ်ႇလီ ၼႂ်းမိူင်းၽီလႄႈမိူင်းသၢင် တေႃႇထိုင်ႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ်။ ဢၼ်ၼႆႉၼႆႉ ႁဝ်းဝႃႈၵူႈၵေႃႉၼႆႉၵေႃႈ လူဝ်ႇၶတ်းၸႂ်ထုၵ်ႇလီ ၶတ်းၸႂ်ႁၢင်ႈႁႅၼ်း။ ၵူၺ်းၵႃႈ ႁဝ်းတေလႆႈမီးဢလၢင်းဢၼ်လႂ်လႃႇ တၢၼ်ႇႁဝ်းတေလႆႈပိုတ်ႇၽၵ်းတူၼိပ်ႉပၢၼ်ႇၼၼ်ႉ။ ဢၼ်ႁဝ်းမီးရုပ်ႈၼၢမ်ႇၶၼ်ႇထႃႇယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးဢမ်ႇမီးဢၼ်ၼႆႉ ႁဝ်းဢမ်ႇၸၢင်ႈၵႂႃႇၼင်ႇၵဝ်ႇ။ ၵူၺ်းၵႃႈ မီးယဝ်ႉသမ်ႉ တေလႆႈႁဵတ်းႁိုဝ်ၼႆ တေလႆႈလႅၵ်ႈဢဝ် တေလႆႈဢဝ်ၶၼ်ႇထႃႇႁႃႈပိူင်ၼၼ်ႉ ၸုၼ်ႉလူႇပၼ် တြႃး တြႃးသင်ႇၶႃႇ ႁဝ်းဢွၼ်ၵၼ်ဝႆႈယူႇ ၵူႈၶိင်ႇၵူႈၶၢဝ်းယၢမ်းၼႆႉ။ ႁဝ်းဝႃႈ ဝႆႈၽြႃး တြႃး သင်ႇၶႃႇ ဢၼ်ယုမ်ႇယမ်ၵိူဝ်းလီၼိူဝ် ရတၼႃႇၵႅဝ်ႈမျၢတ်ႈသၢမ်ပိူင်ၼႆႉ ဢမ်ႇမီးဢၼ်လႂ်ယဝ်ႉ မျၢတ်ႈလိူဝ်သေ ရတၼႃႇၵႅဝ်ႈမျၢတ်ႈသၢမ်ပိူင်ၼႆႉၵေႃႈ ဢမ်ႇမီးဢၼ်လႂ်ယဝ်ႉ။ ႁဝ်းဢွၼ်ၵၼ်ဝႆႈၵူႈဝၼ်းၼႆႉ လိူဝ်သေၼၼ်ႉၼႆၵေႃႈ ႁဝ်းဢဝ်ၶၼ်ႇထႃႇႁႃႈပိူင်ၼၼ်ႉ လူႇပၼ်ၽြႃး တြႃး သင်ႇၶႃႇယဝ်ႉ ဢမ်ႇၵပ်းၵၢႆႇသင်ၶွင်ႁဝ်းယဝ်ႉဢႃႈ။ တူဝ်ႁဝ်းဢၼ်ႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉၵေႃႈ ယင်းဢူႈလူႇလႆႈၼႆ။ ဢမ်ႇၸႂ်ႈဝႃႈ လူႇတင်းဝၼ်း ဢမ်ႇၸႂ်ႈလူႇတင်းဝူင်ႈ ဢမ်ႇၸႂ်ႈလူႇတင်းလိူၼ် ဢမ်ႇၸႂ်ႈလူႇတင်းပီ၊ လူႇမိူဝ်ႈလႂ်မိူဝ်ႈၼၼ်ႉၵူၺ်းလူး။ 2 ၸူဝ်ႈမူင်းၵူၺ်းၼႃႇၼေႃႈ၊ 2 ၼႃႇရီႇၵူၺ်းၼႃႇ။ လူႇတၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇဢဝ်ၶိုၼ်းလႆႈယဝ်ႉဢႃႈ။ လူႇငိုၼ်းလူႇၶမ်းၵေႃႈ ဢမ်ႇဢဝ်ၶိုၼ်းလႆႈယဝ်ႉ။ ၵူၺ်းၵႃႈ ဢၼ်လူႇၶၼ်ႇထႃႇၼႆႉ သမ်ႉဢဝ်ၶိုၼ်းလႆႈ။ လူႇ 2 ၸူဝ်ႈမူင်းၵူၺ်းလူး။ ဢၼ်ႁဝ်းလူႇ ဢုတ်ႉၸႃႇၶူဝ်းၶွင် ငိုၼ်းၶမ်း လူႇဝိႁၢၼ်ၵၢၼ်ၸွင်း ၸွႆႈထႅမ်သႃႇသၼႃႇၽြႃးပဵၼ်ၸဝ်ႈ လႆႈၸႂ်ႉလႆႈၸၢႆႇ ၵူႈသၢမ်သႅၼ်ပိူင်ၵႂႃႇၼႆႉ မၼ်းႁၢႆယဝ်ႉဢႃႈ။ ၵူၺ်းၵႃႈ လူႇၶၼ်ႇထႃႇႁႃႈပိူင်ၼႆႉ ယင်းတိုၵ်ႉၼင်ႈယူႇၼႆႉ ဢမ်ႇၵႂႃႇတၢင်းလႂ်။ တႄႇဝႃႈ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ မၼ်းလီလူႇ လီလူႇတႄႉ လီလူႇၼႃႇ။ ပေႃးဝႃႈတႄႉ လူဝ်ႇလူႇတေႃႇၸူဝ်ႈသုတ်းပၢၼ်ၼႃႇ။ ၵူၺ်းၵႃႈၼႆႉၵေႃႈ သမ်ႉလူႇၶိုၼ်း 2 ၸူဝ်ႈမူင်း 2 ၼႃႇရီႇ။ တၢၼ်ႇႁဝ်းတေလႅၵ်ႈဢဝ် ဢမတၼၼ်ႉၼႆၵေႃႈ တေလႆႈဢဝ်ဢတ်ႉတၼႆႉ လူႇၼင်ႇၵဝ်ႇ။ တႃႇတေလႆႈဢမတမၼ်းၼႃႇ။ ပေႃးဢမ်ႇႁတ်းလူႇ ဢမ်ႇႁတ်းၸုၼ်ႉၼႆၵေႃႈ ဢမ်ႇလႆႈၼင်ႇၵဝ်ႇ ဢမတၼႆႉ။ ၵွပ်ႈၼၼ် ႁႂ်ႈႁဝ်းႁူႉတီႈပွင်ႇ။ ပေႃးႁဝ်းယုၵ်ႉလူႇပၼ်ယဝ်ႉ ပဵၼ်ႁိုဝ်မႃးၵေႃႈယဝ်ႉယဝ်ႉ၊ ၶႂ်ႈပဵၼ်ႁိုဝ်မီးႁိုဝ် ၶႂ်ႈၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇၵေႃႈႁိုဝ် ဢေႃႈ ၵဝ်လူႇဢဝ်လူး မၼ်းၸဵပ်းၵူၼ်ႈၶိုၼ်ႈမႃး ယႃႇပေၶိုင်ႈၵၢင်ႉၽိုၼ်ႉ။ ၸဵပ်းၵူၼ်ႈၶိုၼ်ႈမႃးၵေႃႈ ဢေႃႈ ၶၼ်ႇထႃႇႁႃႈပိူင် ဢၼ်ဝႃႈၼႆႉ ဢမ်ႇၸႂ်ႈၶွင်ႁဝ်းယဝ်ႉလူး၊ ဢမ်ႇၸႂ်ႈၶွင်ၵဝ်ယဝ်ႉလူး၊ ၵဝ်လူႇပၼ်ယဝ်ႉလူး ၽြႃးတြႃးသင်ႇၶႃႇ ဢၼ်ဝႃႈၼၼ်ႉ။ ပေႃးၵဝ်ၽိုၼ်ႉၼႆ ၵဝ်လၵ်ႉဢဝ်ၶိုၼ်းယဝ်ႉ၊ ၵဝ်လႅၼ်ၽြႃးတြႃးသင်ႇၶႃႇယဝ်ႉ၊ ၵဝ်တေထုၵ်ႇၼီႈယဝ်ႉဢႃႈ။ ၵေႃႈဢဝ်ၼႆႉသႂ်ႇဢူၵ်းသႂ်ႇၸႂ် မၼ်းၵေႃႈတေလႆႈ ပူၼ်ႉၵႂႃႇမိူဝ်ႈလႂ်မိူဝ်ႈၼၼ်ႉၼႆလႄႈ ႁတ်းၵႂႃႇမိူဝ်ႈလႂ်မိူဝ်ႈၼၼ်ႉ ႁတ်းၸုၼ်ႉလႆႈမိူဝ်ႈလႂ်မိူဝ်ႈၼၼ်ႉၵႂႃႇၵေႃႈယင်းလီ။ ၵွပ်ႈပိူဝ်ႈဢၼ်ႁဝ်းယင်းႁတ်းလူႇလႆႈသဵင်ႈသဵင်ႈၼႆႉ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႂ်းလေႃးၵလူင်ၼႆႉ ပဵၼ်တူဝ်ၸဝ်ႈၵဝ်ႇၼႆႉ ယင်းႁၵ်ႉတူဝ်ၵူဝ်တၢႆလႄႈ ယင်းလူႇလႆႈ ဢၼ်ဝႃႈၼႆႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႂ်းလေႃးၵလူင်ၼႆႉ ပဵၼ်တူဝ်ၸဝ်ႈၵဝ်ႇတႄႉတႄႉ။ ဝူၼ်ႉၸိူင်ႉၵေႃႈ ဝူၼ်ႉတူၺ်းလီလီလူး။ ဢၼ်လီႁၵ်ႉၼႃႇလိူဝ် တင်းပိုၵ်းတင်းမူတ်းတင်းသဵင်ႈၼႆႉ လိူဝ်သေတူဝ်ၸဝ်ႈၵဝ်ႇၼႆႉ ဢမ်ႇမီးဢႃႈ။ မၼ်းၵေႃႈမီးသႃႇသၼသၢၵ်ႈသေႇ ယႃႇပေဝႃႈလူဝ်ႇပႅတ်ႈၼႂ်းလွင်ႈတၢင်းသႃႇသၼသၢၵ်ႈသေႇယၢင်ႇတိူဝ်ႉ တူဝ်ႁဝ်းၵေႃႈၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းထူပ်းၽေးၵိုင်ႉၵၢင်ႉမႃးၼႆႉ ႁဝ်းတေဢဝ်တူဝ်ႁဝ်းလွတ်ႈဢွၼ်တၢင်း ႁဝ်းဢမ်ႇပႆႇၶုၵ်းၸႂ်လႆႈၽႂ်တိူဝ်ႉ။ ၽႅၼ်ႇလိၼ်သင်ႇလႄႈသင် ၼမ်ႉထူမ်ႈလႄႈသင် လူမ်းႁႅင်းမႃးလႄႈသင် ပဵၼ်ယေႃးၵႃႇတၢင်းပဵၼ်မႃးၼၼ်ႉ ဢၼ်တီႈပဵၼ်မႃးပူၼ်ႉမႃးၼၼ်ႉလႄႈသင်ၼႆႉ တူဝ်ၸဝ်ႈၵဝ်ႇၼႆႉ တေဢဝ်တူဝ်ၸဝ်ႈၵဝ်ႇလွတ်ႈဢွၼ်တၢင်း ဢမ်ႇပႆႇၶုၵ်းၸႂ်လႆႈၽႂ်တိူဝ်ႉ။ ဢၼ်ၼႆႉၵေႃႈ မၼ်းတိုၼ်းပွၵ်ႇၼႄလွင်ႈတၢင်းတီႈဝႃႈ ႁၵ်ႉၼႃႇလိူဝ်ပိူၼ်ႈလေႃးၵၼႆႉ ဢမ်ႇၸႂ်ႈၽႂ် ပဵၼ်တူဝ်ၸဝ်ႈၵဝ်ႇၼႆႉၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႆလႄႈ တီႈဢၼ်ႁဝ်းဝႃႈမႃးၼၼ်ႉၼႆႉၵေႃႈ ၵွပ်ႈပိူဝ်ႈၶႂ်ႈႁူႉ ၶႂ်ႈႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်သင်မႃး မီးႁိုဝ်မႃးၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်ယဝ်ႉ၊ ၵဝ်လူႇပၼ်တြႃး တြႃးသင်ႇၶႃႇယဝ်ႉ၊ ဢမ်ႇၵပ်းၵၢႆႇသင်ၵပ်းၵဝ်ယဝ်ႉ။ တူဝ်ၵဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ဢႃႈ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ဢႃႈ၊ ဝေႇတၼႃႇၶၼ်ႇထႃႇႁႃႈပိူင်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ယဝ်ႉ၊ ဢမ်ႇၵပ်းၵၢႆႇသင်ၵပ်းၵဝ်ယဝ်ႉဢႃႈ၊ ၵဝ်ၸုၼ်ႉလူႇပၼ်ၽြႃး တြႃးသင်ႇၶႃႇယဝ်ႉ။ ဢၼ်ၼႆႉၵေႃႈ ပိူင်ၼိုင်ႈ ဢၼ်ႁဝ်းထုၵ်ႇလီၶူၼ်ႉၶုၵ်းၸႂ်လႆႈယူႇတိၵ်းတိၵ်း။ ၶႅၼ်းလိူဝ်သေ ႁဝ်းၵႂႃႇဝူၼ်ႉတၢင်ႇၸိူဝ်ႉတၢင်ႇလွင်ႈ တီႈဢၼ်မၼ်းဢမ်ႇမီးၼမ်ႉမီးတူဝ် တီႈဢၼ်မၼ်းဢမ်ႇမီးဢၵျူဝ်းၽွၼ်းလီသင် ႁဝ်းသမ်ႉၶိုၼ်းမႃးဝူၼ်ႉထတ်းသၢင်တူၺ်း လွင်ႈဢၼ်ႁဝ်းဝႆႈ လွင်ႈဢၼ်ႁဝ်းလႆႈလူႇ လွင်ႈဢၼ်ႁဝ်းလႆႈၵၼ်ႇတေႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵၢၼ်ႁဝ်းလႆႈၵၼ်ႇတေႃး မိူဝ်ႈတီႈၼင်ႈၼၼ်ႉလႄႈသင် မိူဝ်ႈပေႃးယဝ်ႉၼၼ်ႉလႄႈသင် ဢမ်ႇၸၢင်ႈဝႃႈ။ မိူဝ်ႈပူၼ်ႉမႃးၼႆႉ ႁဝ်းလႆႈၽိတ်းလႆႈပိူင်ႈသင်ဝႆႉ ႁဝ်းၵေႃႈဢမ်ႇၸၢင်ႈဝႃႈၼႆ။ ႁဝ်းၸၢင်ႈဢဝ်ၸႂ်ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၶဝ် ၸဝ်ႈလႂ်ပႃးလႂ်ၵေႃႈ ပိူၼ်ႈသႂ်ႇလႃဝႆႉၼႂ်းဝႃႇလူး။ ပိူၼ်ႈပျႃးၼႄလူးဝႃႈ ၵေႃႉလႂ်ပဵၼ်ဢရိယႃႇ မၼ်းၸၢင်ႈၼွင်ႇႁူႉလၢမ်းလႆႈၼႃႇ။ မၢင်ပွၵ်ႈၸႂ်ႁဝ်းၼႆႉ လီၵူဝ်ၼႃႇ ဝႆးလိူဝ်ၸႂ်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ ႁဝ်းႁၼ်သင်ၵေႃႈ ႁဝ်းလႃႈလီႈဝူၼ်ႉၵႂႃႇၵေႃႈ ၸၢင်ႈၵေႃႈ မေႃၽိတ်းမေႃပိူင်ႈၵႂႃႇ။ ႁဝ်းလႃႈလီႈလၢတ်ႈၵႂႃႇၵေႃႈ မေႃၽိတ်းမေႃပိူင်ႈၵႂႃႇ။ ႁဝ်းလႃႈလီႈႁဵတ်းၼႆၵေႃႈ မေႃၽိတ်းမေႃပိူင်ႈၵႂႃႇ။ သင်ဝႃႈၸၢတ်ႈၼႆႉဢမ်ႇပဵၼ် ၸၢတ်ႈပူၼ်ႉမႃးၵေႃႈ မေႃပဵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးမႃးႁဵတ်းၵၢၼ်တြႃးၼႆၵေႃႈ မၼ်းတေဢမ်ႇၶိုၼ်ႈ။ ပေႃးတေႁဵတ်းမႃးတႄႉတႄႉ တေဢူတ်းမႃးတႄႉတႄႉၵေႃႈ သမ်ႉၵၢမ်ႈပႅတ်ႈလႄႈ တေႁဵတ်းသင်ၵေႃႈ ဢမ်ႇပွင်ႇၸႅင်ႈလႅင်းၸႂ်လီလီ ဢမ်ႇႁတ်းတႄႉတႄႉ။ မၼ်းၵေႃႈမီးဢၼ်ႁႄႉႁပ်ႉတပ်ႉဝႆႉ လၢႆၸိူဝ်ႉလၢႆလွင်ႈလႄႈ ၵွပ်ႈပိူဝ်ႈၼၼ် ႁဝ်းၵေႃႈဢွၼ်ၵၼ်ၵၼ်ႇတေႃး။ လိူဝ်သေၼၼ်ႉ ဝၢႆးသေႁဝ်းၼင်ႈတြႃးယဝ်ႉၼႆ ႁဝ်းၵေႃႈသမ်ႉၶိုၼ်းၵၼ်ႇတေႃးထႅင်ႈ။ ဢမ်ႇၸၢင်ႈဝႃႈ မိူဝ်ႈႁဝ်းတိုၵ်ႉၼင်ႈတြႃးယူႇ မၢင်ပွၵ်ႈ မၼ်းၸၢင်ႈမီးသဵင်တၢင်ႇၸိူဝ်ႉတၢင်ႇလွင်ႈ မႃးယႃႉမႃးၵဝ်းႁဝ်း သဵင်ႁိမ်းႁွမ်းလႄႈသင် မၢင်ပွၵ်ႈမၼ်းၸဵပ်းပူၼ်ႉတီႈပူၼ်ႉလိူၼ်ၼႃႇလႄႈ မၢင်ပွၵ်ႈႁဝ်းၵေႃႈသမ်ႉပေႃးၶႂ်ႈထဵင်ၽြႃးၼင်ႇၵဝ်ႇ ၶႂ်ႈထဵင်ၸဝ်ႈယႃႇသုမႃးႁဝ်းၼင်ႇၵဝ်ႇ။ သမ်ႉဝႃႈတူၺ်းႁိုဝ် ဢၼ်ၸဵပ်းမၼ်းတေႁၢႆမိူဝ်ႈလႂ် ၸဵပ်းၼႆႉတုၵ်ႉၶတေသုတ်းမိူဝ်ႈလႂ် မီးတႄႉဢမ်ႇမီးတႄႉၵေႃႈဢမ်ႇႁူႉ ၼင်ႈလိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်လူးၼႆ။ ပေႃးဢမ်ႇပျေႃႇမူၼ်ႈသိူဝ်းဢိတ်းဢႃႈ ၼမ်ႉႁူၼမ်ႉတႃၶီႈမုၵ်ႈၵေႃႈ ပေႃးၶႂ်ႈလႆဢႃႈ ဝတ်းၵေႃႈပဵၼ် ဢႆၵေႃႈပဵၼ် ၵတ်းၵေႃႈၵတ်း ၸိူင်ႉၼႆ မၼ်းတေမႃးၵူႈသၢမ်သႅၼ်းပိူင်။ ႁဝ်းတႄႉဢမ်ႇႁတ်းလၢတ်ႈၼႃႇၼေႃႈ၊ ပေႃးဝႃႈႁတ်းလၢတ်ႈ ပေႃးဝႃႈမၼ်းၸၢင်ႈမေႃးၼႆ ပေႃးဢူၼ်မေႃးၵႂႃႇ ၼႂ်းထမ်ႇမရုံၼႆႉသဵင်ႈသဵင်ႈ သဵင်ဢၼ်ႁဝ်းၶၢင်းၼၼ်ႉ သဵင်ဢၼ်ႁဝ်းပွင်ႉၼၼ်ႉ ၵူၺ်းၵႃႈမၼ်းမေႃးလႆႈၵူၺ်းၼေႃႈ။ ပေႃးမၼ်းၸၢင်ႈမေႃးလႆႈ ပေႃးၸၢင်ႈမီးသဵင်ၼႆ တေဢမ်ႇမီးၽႂ်လွတ်ႈဢိင်ၵေႃႉၼိုင်ႈၵေႃႈ တေဢွၵ်ႇမႃးမူတ်း။ ၵွပ်ႈပိူဝ်ႈၼၼ် ၸႂ်တူဝ်ၼႆႉၵေႃႈ မၼ်းပေႉ မၼ်းလီၵူဝ်ၼႃႇလႄႈ ႁဝ်းၸင်ႇတေဝႃႈ ႁဝ်းၸၢင်ႈဝူၼ်ႉၽိတ်းၵႂႃႇၼႆၵေႃႈ ၸၢင်ႈပဵၼ်၊ ဢၼ်ႁဝ်းၸၢင်ႈလၢတ်ႈၽိတ်းၵႂႃႇၼႆၵေႃႈ ၸၢင်ႈပဵၼ်၊ ဢၼ်ႁဝ်းၸၢင်ႈႁဵတ်းၽိတ်းၵႂႃႇၼႆၵေႃႈ ၸၢင်ႈပဵၼ်။ ၵွပ်ႈပိူဝ်ႈၼၼ်လႄႈ တင်ႈတႄႇဢၼ်ႁဝ်းတေၼင်ႈၵေႃႈလီ တင်ႈတႄႇဢၼ်ႁဝ်းယဝ်ႉသုတ်းၵႂႃႇၼၼ်ႉၵေႃႈလီ မၼ်းၸင်ႇတေႁဵတ်းႁႂ်ႈ ၸႂ်ႁဝ်းၼၼ်ႉ ၸိုၼ်ႈပွတ်ႇၶၢဝ်သႂ်လႆႈ။ မၼ်းၸင်ႇတေဢမ်ႇမီး လွင်ႈတၢင်းဢၼ်ႁႄႉႁပ်ႉတပ်ႉမၢၵ်ႈ တြႃးၽူဝ်ႇတြႃး မႃႇၼႁဝ်းၵေႃႈ မၼ်းတေယွမ်း။ ၵွပ်ႈပိူဝ်ႈၼၼ်လႄႈ ပိူင်ႁဝ်း ဢၼ်ႁဝ်းဢွၼ်ၵၼ်ႁဵတ်းယူႇၼၼ်ႉၵေႃႈ ပေႃးႁဝ်းဢဝ်မႃးၶူၼ်ႉၶုၵ်းၸႂ်လႆႈၼႆၵေႃႈ ပဵၼ်ဢၼ်လီတႄႉတႄႉၼၼ်ႉၼႃႇ၊ ဢမ်ႇၸၢင်ႈတႅၵ်ႈမၼ်းၼႃႇ။ ၵွပ်ႈပိူဝ်ႈဢၼ်မၼ်းၶိုဝ်းၵၢၼ်ပွင်ၵၢၼ်ယူႇ ဢၼ်ႁဝ်းႁေႃးမႃး တင်ႈတႄႇမိူဝ်ႈၵၢင်ၼႂ်ၸဝ်ႉၼၼ်ႉ တူဝ်ယႂ်ႇတူဝ်လူင်မၼ်းတႄႉတႄႉၼၼ်ႉ ပေႃႈလဵင်ႉမႄႈလဵင်ႉႁဝ်းၼႆႉ ဢၼ်တီႈမၼ်းဢွၼ်ႁဝ်းလႄႇၵႂႃႇ ၵူႈၽၢႆႇၵူႈပၢႆး ဢွၼ်ႁဝ်းၵူႈၸိူဝ်ႉၵူႈသၢမ်သႅၼ်းပိူင် ၸႂ်ႉႁဝ်းယူႇၵူႈၸိူဝ်ႉၵူႈသၢမ်သႅၼ်းပိူင် မႄႈလဵင်ႉလေႃးၽ ပေႃႈလဵင်ႉဢတ်ႉတမႃႇၼၼႆႉ ႁဵတ်းႁၢင်ႈသၢင်ႈပွင်ယူႇ တင်းမိုဝ်ႉတင်းဝၼ်း ႁဵတ်းႁၢင်ႈၵေႃႇသၢင်ႈႁေႃႁိူၼ်းႁဝ်း ထိုင်မၼ်းပေႃးယႂ်ႇၵႂၢင်ႈမႃးလႄႈ ပေႃးဢမ်ႇၸၢင်ႈၽႃႈဝၢင်းပႅတ်ႈလႆႈၼႃႇ။ ယူႇယူႇ ႁဝ်းသမ်ႉတေၵိုင်ႉၵၢင်ႉမႃးၽႃႈဝၢင်းပႅတ်ႈတႄႉၼႆၵေႃႈ ပေႃးဢမ်ႇမီးလွင်ႈတၢင်းၼမ်ႉၵတ်ႉတႄႉတႄႉၼႆၵေႃႈ ပဵၼ်ဢၼ်ႁဵတ်းယၢပ်ႇတႄႉတႄႉ။ ၵူၺ်းၵႃႈ ပေႃးဢမ်ႇႁူႉလၢႆးမၼ်းၵေႃႈ ႁဵတ်းယၢပ်ႇၵႂႃႇၵဝ်ႇ။ ပေႃးႁူႉလၢႆးမၼ်းတႄႉ မၼ်းဢမ်ႇယၢပ်ႇသေဢိတ်း မၼ်းပဵၼ်ဢၼ်ငၢႆႈတႄႉတႄႉ။ ပေႃးႁတ်းၸုၼ်ႉၽႃႈဝၢင်းလႆႈၼႆတႄႉၵေႃႈ မၼ်းပဵၼ်တီႈဢၼ်ယၢပ်ႇၼင်ႇၵဝ်ႇ။ ၵူႈၵေႃႉ ဢၼ်ပိူၼ်ႈႁဵတ်းၵၢၼ်တြႃးမႃးၼႆႉၼႆႉ တေလႆႈၸုၼ်ႉၽႃႈဝၢင်းတူဝ်ဝၢင်းၸႂ် တေလႆႈဢမ်ႇလူဝ်ႇႁၵ်ႉတူဝ်ၵူဝ်တၢႆ။ ပေႃးႁဵတ်းၵၢၼ်တြႃးၼႆႉ ဢမ်ႇလူဝ်ႇႁၵ်ႉတူဝ်ၵူဝ်တၢႆ။ ၵွပ်ႈပိူဝ်ႈဢၼ်ၼၼ်ႉၼႃႇ ၸႂ်တူဝ်ၼၼ်ႉၼႃႇ မၼ်းတေႁဵတ်းႁႂ်ႈ ၵိူတ်ႇၶိုၼ်ႈမႃးပဵၼ်ဢၼုလေႃးမၺၢၼ်ႇယဝ်ႉ မၼ်းတေၽႃႇသပ်းတတ်းပႅတ်ႈၵိလေႇသႃႇၵမ်းလဵဝ်။ ၸႂ်ၼႆႉ မၼ်းတေၸူႉတုမ်ပဵၼ်ဢၼ်ၼိုင်ႈဢၼ်လဵဝ် ႁွင်ႉဢၼုလေႃးမၺၢၼ်ႇ။ ဝိၼ်ႇတၢင်းဢွၵ်ႇၵေႃႈၸဵပ်း ဝိၼ်ႇတၢင်းတူၵ်းၵေႃႈၸဵပ်း ဝိၼ်ႇတၢင်းႁွင်ႇၵေႃႈၸဵပ်း ဝိၼ်ႇတၢင်းၸၢၼ်းၵေႃႈၸဵပ်း လိူဝ်သေၼႂ်းလေႃးၵလူင်ၼႆႉ မီးၵဝ်ၵေႃႉလဵဝ်ၼႆႉ ႁၢႆပႅတ်ႈသဵင်ႈသဵင်ႈ။ ႁၼ်ၵဝ်လီလီ ဢၼ်ၼၼ်ႉၼႃႇ ႁၼ်ဢတ်ႉတလီလီ တူဝ်ၵဝ်ၼႆႉ မၼ်းတေဢွၵ်ႇမႃးမိူၼ်ၼၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၼင်ႈယၵ်ႉယူႇႁိုင်ႁိုင်ယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၶႂ်ႈႁၼ်ၵဝ် ၵွပ်ႈပိူဝ်ႈၶႂ်ႈႁၼ်ဢတ်ႉတတိတ်ႉထိ ၵွပ်ႈပိူဝ်ႈၶႂ်ႈႁၼ်တူဝ်ႁူဝ်သိုၵ်းလူင်ၵိလေႇသႃႇ တီႈဢၼ်မီး 10 တူဝ်ၼၼ်ႉ တႃႇတေၵွႆပႅတ်ႈသွင်တူဝ်ၼၼ်ႉ တေလႆႈႁၼ်ဢတ်ႉတတိတ်ႉထိ။ ပေႃးဢတ်ႉတတိတ်ႉထိၵွႆပႅတ်ႈယဝ်ႉၼႆၵေႃႈ ဝိၸိၵိတ်ႉသႃႇၼႆႉ မၼ်းတေတူၵ်းပႅတ်ႈ။ ပေႃးတူၵ်းပႅတ်ႈယဝ်ႉၵေႃႈ ဢပႄႇသီႇၽုမ်ႇမိ ဢၼ်ဝႃႈၼႆႉၵေႃႈ ပိၵ်ႉပႅတ်ႈလၢႆးလဵဝ်။ ၽၵ်းတူၼိပ်ႉပၢၼ်ႇၼႆႉၵေႃႈ ပိုတ်ႇထႃႈဝႆႉၵမ်းလဵဝ်။ ပဵၼ်တီႈဢၼ်ဝႆႉဝၢင်းၸႂ်ဢႃႈ။ ၵိူတ်ႇမႃးၼႂ်းၽဝၸၢတ်ႈၼႆႉၵေႃႈ ဢမ်ႇသုမ်းဢဝ်ဢႃႈ။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၵေႃႈ ၵူၺ်းၵႃႈ ပဵၼ်ပုတ်ႉထသႃႇသၼႃႇၵေႃႈ တေလႆႈပဵၼ်ဢၼ်ၸႅတ်ႈမၼ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဝႃႈၸွမ်းၸိုဝ်ႈၸွမ်းသဵင်၊ ဢမ်ႇဝႃႈၸွမ်းၽိင်ႈၸွမ်းထုင်း၊ ဢမ်ႇၸႂ်ႈဝႃႈၸွမ်း လိၵ်ႈ ဢိၼ်ႇတေႃႇသူႇသျႄႇယိၼ်းလႄႈ လိၵ်ႈၵပ်းမၢႆ ဝႆႉၵပ်းၽၢင်ၼႆႉ ဢမ်ႇၸႂ်ႈ။ ဝႃႈၵပ်းၵၢႆႇလူၺ်ႈလွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ၊ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဢၼ်ၼႆႉပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးယင်းတိုၵ်ႉယုမ်ႇဝႃႈ ၶၼ်ႇထႃႇႁႃႈပိူင်ပဵၼ်ၶွင်ၵဝ်တႄႉ ဢမ်ႇၸႂ်ႈပဵၼ်ၵူၼ်းပုတ်ႉထသႃႇသၼႃႇ။ ဝႃႈၸွမ်းၸိုဝ်ႈၸွမ်းသဵင် ဝႃႈၸွမ်းသူပ်းၸွမ်းၵႂၢမ်းၵူၺ်းၼင်ႇၵဝ်ႇ၊ ဝႃႈၸွမ်းၽိင်ႈၸွမ်းထုင်းၵူၺ်း။ ၵူၼ်းပုတ်ႉထသႃႇသၼႃႇ ဢၸႅတ်ႈၼၼ်ႉ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ။ ဢၼ်ႁဝ်းယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတၼႆႉ ပဵၼ်ႁိုဝ်လႃႇ။ မၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးတီႈတူဝ်ၼႆႉၵေႃႈ သတိမၼ်းဢမ်ႇၸႂ်ႈတူဝ်ႁဝ်းလူး ပဵၼ်ဢၼတ်ႉတ။ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ႁဝ်းလူး ပဵၼ်ဢၼတ်ႉတ။ မႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်းလူး ဢၼတ်ႉတ။ ဢၼ်ၼႆႉ ယုမ်ႇၸိူင်ႉၼႆဝႃႈ ၸင်ႇလႆႈဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈဝႃႈ။ ပုတ်ႉထၼႆႉ ၽူႈႁူႉၽူႈႁၼ်ဝႃႈ၊ သၽႃႇသႃႇၼႆႉ ၸႅင်ႈလႅင်းတီႈၵတ်းယဵၼ်။ ၼႆႉႁွင်ႉဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇ။ ႁၼ်သင် ႁၼ်တုၵ်ႉၶဝႃႈ။ ႁူႉသင် ႁူႉဝႃႈ တုၵ်ႉၶတီႈမၼ်းပဵၼ်ယူႇ ပေႃႇယူႇတီႈတူဝ်လႄႈသင် တီႈၸႂ်လႄႈသင် တီႈၸဵပ်းယူႇၼၼ်ႉလႄႈသင် မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼႆႉ ပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈဝႃႈ။ တုၵ်ႉၶမၼ်းၶႂ်ႈသုတ်း ဢမ်ႇသုတ်းၵေႃႈယဝ်ႉ၊ ၸဵပ်းမၼ်းၶႂ်ႈသုတ်း ဢမ်ႇသုတ်းၵေႃႈယဝ်ႉ၊ ဢတ်ႉတမၼ်းၶႂ်ႈတူၵ်း ဢမ်ႇတူၵ်းတႄႉၼႆၵေႃႈယဝ်ႉဢႃႈ။ ယုမ်ႇဝႃႈ ဢေႃႈ တီႈမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇယူႇၼၼ်ႉ မၼ်းပဵၼ်ဢၼတ်ႉတလူး၊ ဢမ်ႇဢုပ်ႉပိူင်ႇလႆႈလူး။ ၸင်ႇဝႃႈ ယေႃးၵႃႇတၢင်ႇၸိူဝ်ႉၵူႈၸိူဝ်ႉ ၵူႈၸိူဝ်ႉၵူႈသၢမ်သႅၼ်းပိူင် မၢင်မဵဝ်းၵေႃႈ တေလႆႈယႃၼင်ႇၵဝ်ႇ၊ မၢင်မဵဝ်း ယႃပေႃးသုတ်းပေႃးတိူၵ်ႈၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ၊ ယႃၵေႃႈ ယင်းတိုၵ်ႉတေတၢႆ၊ ဢမ်ႇယႃၵေႃႈ တိုၵ်ႉတေတၢႆဢေႃႈတႄႉ။ ၵတ်ႉၵႃႈတေလႆႈဢဝ်တြႃးယႃ။ ၵွပ်ႈပိူဝ်ႈ တၢၼ်ႇႁဝ်းတေပိုင်ႈဢိင်လိူဝ်သေလႆႈ ၼႂ်းလေႃးၵလူင်ၼႆႉ ဢမ်ႇၸၢင်ႈပိုင်ႈဢိင်ၽႂ်လႆႈ၊ ပိုင်ႈဢိင်သႃႇဝုၼ်ႇၵေႃႈဢမ်ႇလႆႈ၊ ပိုင်ႈဢိင်သႃႇမႃႉၵေႃႈဢမ်ႇလႆႈ၊ ပိုင်ႈဢိင်ဢုတ်ႉၸႃႇၶူဝ်းၶွင်ရတၼႃႇ ႁဝ်းမီးႁႆႈမီးသူၼ် မီးၼႃး မီးဢုတ်ႉၸႃႇၶူဝ်းၶွင် ငိုၼ်းၶမ်းၼမ် မီးလုၵ်ႈၼမ် မီးပီႈမီးၼွင်ႉ မီးၸိူဝ်ႉၶိူဝ်းၼမ်သေတႃႉၼႆၵေႃႈ ၶဝ်ဢမ်ႇၸွႆႈႁဝ်းလႆႈ။ ပေႃးပဵၼ်မႃးတႄႉၵေႃႈ ၽႂ်ဢမ်ႇၸွႆႈၽႂ်လႆႈ။ ၵူၼ်းႁဝ်းတႄႉ ပေႃးငိုၼ်းၶမ်းဢုတ်ႉၸႃႇၸွႆႈၵၼ်လႆႈ ပီႈၼွင်ႉၸိူဝ်ႉၶိူဝ်းၸွႆႈၵၼ်လႆႈၼႆၸိုင် ၵူၼ်းၼႆႉဢမ်ႇတၢႆဢေႃႈ။ ၶုၼ်မိူင်းဝႃႈ ၵူၼ်းဢၼ်မၢၵ်ႈမီးလီပဵၼ် ၵူၼ်းမီးဢႃႇၼႃႇဢမ်ႇၼၢတ်ႈၼႆႉ ဢမ်ႇမီးၽႂ်ၶႂ်ႈတၢႆၵေႃႉ။ ၵူၺ်းၵႃႈ ၶဝ်မီးငိုၼ်းၶမ်းၼမ်တၢၼ်ႇႁိုဝ်ၼႆၵေႃႈ ဢမ်ႇၸၢင်ႈယႃလႆႈ။ ပေႃးယေႃးၵႃႇပဵၼ်မႃးတႄႉၵေႃႈ ၵႃႈတေလႆႈတၢႆဢႃႈ။ သႃႇဝုၼ်ႇလူင်ၵေႃႈ ပဵၼ်ယေႃးၵႃႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈ သႃႇဝုၼ်ႇၼႆႉ ဢမ်ႇမီးယေႃးၵႃႇ၊ သႃႇဝုၼ်ႇသႃႇမႃႉၶဝ်ၸိူဝ်းၼၼ်ႉၵေႃႈ မီးယေႃးၵႃႇ မီးပဵၼ်ၵႅၼ်ႇသိူဝ်ႇၼင်ႇၵဝ်ႇ၊ ဢမ်ႇလွတ်ႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ယေႃးၵႃႇတီႈဢၼ်ယႃလႄႈ မၼ်းလႆႈၼၼ်ႉ ပဵၼ်ယေႃးၵႃႇၵိလေႇသႃႇၼႆႉ မၼ်းယႃတိုၼ်းဢမ်ႇလႆႈဝႃႈၼႆ။ ဢၼ်ႁဝ်းမႃးႁဵတ်းၸၢင်ႈတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ဢၼ်ၼႆႉ ႁဝ်းမႃးယႃၵိလေႇသႃႇ။ ယေႃးၵႃႇႁဝ်းၼႆႉ ယေႃးၵႃႇၵိလေႇသႃႇ ဢၼ်ၼႆႉ ဢမ်ႇယႃတိုၼ်းဢမ်ႇလႆႈ၊ တၵႃႈတေလႆႈယႃ။ ပေႃးဢမ်ႇယႃ မၼ်းဢမ်ႇႁၢႆ။ ယႃတၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇယႃၵေႃႈႁၢႆ၊ ယႃတၢင်ႇၸိူဝ်ႉတၢင်ႇလွင်ႈၼႆႉ ယႃဢမ်ႇယႃၵေႃႈတၢႆၼင်ႇၵဝ်ႇ။ ယေႃးၵႃႇတၢင်ႇ ဢၼ်ႁဝ်းပဵၼ်ယူႇ ၽွင်းယၢမ်းလဵဝ်ၼႆႉ ယေႃးၵႃႇၵိလေႇသႃႇၼႆႉ ဢမ်ႇယႃၵေႃႈဢမ်ႇႁၢႆ။ ၸင်ႇဝႃႈ ႁဝ်းၸင်ႇတေလႆႈမႃးယႃၼၼ်ႉၼႃႇၼေႃႈ။ ၵူၺ်းၵႃႈ ႁဵတ်းၵၢၼ်တြႃး ဝိပသ်သၼႃႇၼႆႉ ယႃႇပေပႂ်ႉၶိင်ႇ ပႂ်ႉၶၢဝ်း ပႂ်ႉယၢမ်းဝႃႈ၊ လူဝ်ႇဝႆးဝႆးဝႃႈ ယႃႇပေထိူင်းဝႃႈ။ ပေႃးၶႂ်ႈႁဵတ်းၵေႃႈ လူဝ်ႇႁဵတ်းၵမ်းလဵဝ်၊ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေပဵၼ်ႁိုဝ် ဢမ်ႇႁူႉဝႃႈ။ မၢင်ၵေႃႉ ၵုမ်ႇၵႂႃႇပႂ်ႉ မိူဝ်ႈၽုၵ်ႈမိူဝ်ႈႁိုဝ်းယူႇ၊ ၵုမ်ႇၵႂႃႇပႂ်ႉ လိူၼ်ၼႃႈလိူၼ်ၼႂ်းယူႇတႄႉ တေပဵၼ်ႁိုဝ်မႃးၵေႃႈ ႁဝ်းဢမ်ႇႁူႉလူး။ ဢၼ်ႁဝ်းမေႃဝူၼ်ႉထတ်းသၢင် မေႃဝၢင်းလႆႈ ပဵၼ်ႁိုဝ်ၵေႃႈပဵၼ်ဢႃႈ။ ပွႆးတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းမီးမႃးၼမ်ယဝ်ႉဢႃႈ၊ ၸၢင်ႈႁဵတ်းႁိုဝ်ဢႃႈ။ ပွႆးတႄႉ မီးၵူႈပီၵူႈလိူၼ်ဢႃႈ။ ၵူၺ်းၵႃႈ မၼ်းပဵၼ်ပႅဝ်း ပွႆးမူၼ်ႈ ပႅဝ်းသိူဝ်း ပွႆးသိူဝ်း ပွႆးလႆႈၼႃႈလႆႈတႃ မၼ်းမီးၼမ်ႉတွၼ်းသင်တႄႉ။ ၵူၺ်းၵႃႈ ၵၢၼ်ႁဵတ်းတြႃးၼႆႉၼႆႉ မၼ်းမီးၼမ်ႉတွၼ်း ပုၼ်ႈတႃႇတူဝ်ၸဝ်ႈၵဝ်ႇ ၽိုၵ်းဝႆႉ ၼင်ႇႁိုဝ်လႄႈ မၼ်းပႆႇထဝ်ႈၵေႃႈ ၽိုၵ်းႁႂ်ႈမၼ်းထဝ်ႈ၊ မၼ်းပႆႇပဵၼ်ၵေႃႈ ၽိုၵ်းႁႂ်ႈမၼ်းပဵၼ်၊ မၼ်းပႆႇတၢႆၼႆၵေႃႈ ၽိုၵ်းႁႂ်ႈမၼ်းတၢႆ။ ၶႅၼ်းလိူဝ်သေ မိူဝ်ႈပေႃးပဵၼ်မႃးၼႆႉ ဢမ်ႇၽိုၵ်းဝႆႉ၊ ၶႅၼ်းလိူဝ်သေ ပေႃးထဝ်ႈမႃး ဢမ်ႇၽိုၵ်းဝႆႉ၊ ၶႅၼ်းလိူဝ်သေ ပေႃးတၢႆမႃးၵေႃႈ ဢမ်ႇမေႃၽိုၵ်းတၢႆ၊ ပေႃးထဝ်ႈမႃး ဢမ်ႇမေႃၽိုၵ်းထဝ်ႈ၊ ပေႃးပဵၼ်မႃး ဢမ်ႇမေႃၽိုၵ်းပဵၼ်၊ ပေႃးတၢႆမႃးသမ်ႉ ဢမ်ႇမေႃၽိုၵ်းတၢႆၼႆၵေႃႈ မၼ်းတေဢမ်ႇမေႃဝႆႉဝၢင်းၸႂ်၊ ၸႂ်တေပဵၼ်လေႃးၽ တေႃးသ မေႃးႁၼႆၵေႃႈ မၼ်းတေဢွၼ်ႁဝ်းလူင်းတၢင်းတႂ်ႈ မိူၼ်ၼင်ႇလိူၼ်လွင်ႈ တေႃႇထိုင်လိူၼ်လပ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းဝႃႈမီး တိုဝ်ႉတၢင်းဢၼ်သၢင်ႇထုၵ်ႇၵူႈၵေႃႉ ၼႂ်းၵႄႈၽူႈရိသတ်းတင်းလၢႆ တင်းသဵင်ႈ တီႈၼႂ်းထမ်ႇမရုင်ႇၼႆႉ မီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉ။ ၵွပ်ႈပိူဝ်ႈၼၼ် ယႃႇပေပႂ်ႉႁႂ်ႈမၼ်းထဝ်ႈပူၼ်ႉတီႈၼႃႇ၊ ပဵၼ်မႃးၼႆၵေႃႈ ယႃႇပေပႂ်ႉ။ ပေႃးထဝ်ႈမႃးၵေႃႈ ႁဵတ်းသင်ၵေႃႈယၢပ်ႇ၊ မီးႁူၵေႃႈၼူၵ်ႇၵေႃႈလူး၊ ပိူၼ်ႈလၢတ်ႈသင်ၵေႃႈ ဢမ်ႇလႆႈထွမ်ႇလႆႈယိၼ်းဢႃႈ။ မီးတႃၵေႃႈမူဝ်းမႃး၊ မီးၶဵဝ်ႈၵေႃႈဝၢင်ႈ၊ ၵိၼ်သင်တႄႉတႄႉၵေႃႈဢမ်ႇလႆႈ၊ ထိူင်းၵေႃႈထိူင်းမႃးယဝ်ႉဝႃႈ၊ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ၊ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးလူး။ တေမိူၼ်မိူဝ်ႈတိုၵ်ႉၼုမ်ႇၵေႃႈ ဢမ်ႇမိူၼ်လႆႈ။ ပေႃးႁဝ်းယင်းတိုၵ်ႉလၢၼ်ႉၵၢၼ်းတိုၵ်ႉၼုမ်ႇယူႇၼႆ လူဝ်ႇၶတ်းၸႂ် မၼ်းတေၸဵဝ်းႁွတ်ႈၸဵဝ်းထိုင်ဝႆးလိူဝ်သေဢၼ်ထဝ်ႈ။ ၼႆႉၵေႃႈ ပိူၼ်ႈဝႃႈ မၼ်းမီးသုၼ်ႇလႆႈသုၼ်ႇပဵၼ်ဢႃႈ။ ဢၼ်ၼႆႉ ႁဝ်းသၢၵ်ႈၼုမ်ႇၶႅၼ်း လူဝ်ႇၶတ်းၸႂ် ႁႂ်ႈမၼ်းဝႆးဝႆး မၼ်းၸဵဝ်းထိုင်ဝႆး။ ၵွပ်ႈပိူဝ်ႈ ၵၢၼ်ဝိပသ်သၼႃႇၼႆႉ မၼ်းပႆႇဝႃႈ မိူဝ်ႈထဝ်ႈမႃးၵေႃႈႁဵတ်း၊ မၼ်းပဵၼ်ၵၢၼ် ပုၼ်ႈတႃႇၵူၼ်းၵူႈၵေႃႉ ၵူႈတီႈ မီးသုၼ်ႇလႆႈသုၼ်ႇပဵၼ် ပဵၼ်ဢုၵ်ႉၸႃႇယတၼႃႇ ဢၼ်မျၢတ်ႈ ထုၵ်ႇလီပဵၼ် ၶွင်ၵူႈၵေႃႉၵေႃႉ။ ပေႃးပဵၼ်ယႃႈယႃၵေႃႈ ပဵၼ်ယႃႈယႃ ဢမ်ႇတၢႆ၊ ႁွင်ႉဝႃႈ ယႃႈယႃဢမတ။ ပေႃးပဵၼ်ယတၼႃႇၼႆၵေႃႈ ပဵၼ်ယတၼႃႇ တီႈပိူၼ်ႈဢမ်ႇၸၢင်ႈလၵ်ႉၸၢင်ႈၸူၼ် ဢမ်ႇၸၢင်ႈထိင်း ဢမ်ႇၸၢင်ႈတဵင်းလႆႈ။ ယတၼႃႇဢၼ်မီးၼႂ်းမၢၵ်ႇလမ်းႁူဝ်ၸႂ်ႁဝ်းၼႆႉ ႁဝ်းၵေႃႈလူဝ်ႇၶုတ်းႁႃႁႂ်ႈမၼ်းလႆႈ ယတၼႃႇၵႅဝ်ႈမျၢတ်ႈဢၼ်ဝႃႈၼႆႉ။ ၵူၺ်းၵႃႈ ပေႃးသေလၢႆ ပေႃးဢမ်ႇႁတ်းၸုၼ်ႉႁတ်းထႃႈႁတ်းဝၢင်းၵေႃႈ ဢမ်ႇလႆႈၼင်ႇၵဝ်ႇ။ ဢီႈသင်ၵေႃႈ မၼ်းမီးဢၼ်လႅၵ်ႈၵၼ်ၼႃႇ။ ယူႇလၢႆလၢႆ တေလႆႈမႃး မၼ်းဢမ်ႇလႆႈ။ ယူႇလၢႆလၢႆ တေယွၼ်းဢဝ်လႄႈ ႁႂ်ႈမၼ်းတူၵ်းမႃးၼိူဝ်ၵၢင်ႁၢဝ် ၵၢင်ၾႃႉၼႆၵေႃႈ ဢမ်ႇလႆႈၼႃႇ။ တေလႆႈလႅၵ်ႈဢဝ် လႄႈဢဝ်တူဝ်ႁဝ်းလႅၵ်ႈၼၼ်ႉၼႃႇၼေႃႈ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ လူဝ်ႇဢဝ်ဢၼ်ၼၼ်ႉၼႃႇ လႅၵ်ႈပႅတ်ႈ။ ႁဝ်းယင်းႁတ်းၸုၼ်ႉႁတ်းၽႃႈဝၢင်းလႆႈ ဢၼ်ႁဝ်းႁၵ်ႉၼႃႇၼႆႉၵေႃႈ မၼ်းၸင်ႇတေလႆႈ။ ၵွပ်ႈၼၼ်ၼႆလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၵေႃႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼၼ်ႉၼႆၵေႃႈ တီႈဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇယူႇၼၼ်ႉ ဢီႈသင်သမ်ႉၸဵပ်း ဢီႈသင်သမ်ႉသႅပ်ႇ ဢီႈသင်သမ်ႉၵႅၼ်ႇ မၼ်းမီးသင်ပဵၼ်သင်လႃႇ သမ်ႉမၼ်းၸဵပ်းႁဵတ်းသင် ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈမီးဢၵျွင်းၸဵပ်းလႄႈ ၸင်ႇလႆႈဢၵျူဝ်းၸဵပ်းၼၼ်ႉ၊ မီးႁဵတ်ႇၸဵပ်းလႄႈ ၸင်ႇလႆႈမီးၽူၼ်ၸဵပ်းၼၼ်ႉ။ ပေႃးဢမ်ႇမီးႁဵတ်ႇၸဵပ်းၵေႃႈ ၽူၼ်ၸဵပ်းမၼ်းဢမ်ႇမီးဢႃႈ။ ၼႂ်းသဵတ်ႈၸႃႇတြႃးသီႇပိူင်ၼႆႉ ႁဵတ်ႇၸဵပ်း ႁဵတ်ႇတုၵ်ႉၶၼႆႉ ပဵၼ်သင်၊ ပဵၼ်တူဝ်သမုတယ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ပဵၼ်သင်၊ ပဵၼ်တုၵ်ႉၶသဵတ်ႈၸႃႇ။ ႁဵတ်ႇသုၶ ဝႃႈၼၼ်ႉ ၼုၸွင်ႇမီး၊ ႁဵတ်ႇသုၶၼႆႉ ပဵၼ်သင်လႃႇ၊ ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇ မၼ်းပဵၼ်သင်၊ ပဵၼ်ဢၼတ်ႉတ။ ဢဝ်တီႈဢၼ်မၼ်းဢမ်ႇၸႂ်ႈၵဝ်ဢွၵ်ႇလႆႈတီႈ။ ဢၼတ်ႉတၼႆႉ ပဵၼ်ဢၵျွင်းၶွင်သုၶ၊ ပဵၼ်တူဝ်မၵ်ႉၵသဵတ်ႈၸႃႇ၊ ပဵၼ်တူဝ်ၽႃႇသပ်းတတ်းပႅတ်ႈၵိလေႇသႃႇ။ ပေႃးၸဵပ်းသုတ်း တုၵ်ႉၶသုတ်း ဢတ်ႉတတူၵ်းယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ၊ ႁွင်ႉဝႃႈပဵၼ်ၽူၼ်ဢၵျူဝ်းသုၶ။ ၽူၼ်ဢၵျူဝ်းသုၶၼႆႉ ပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ၼႂ်းသဵတ်ႈၸႃႇတြႃးသီႇပိူင်ၼႆႉ မၼ်းယူႇတီႈလႂ်ၼင်ႇၵဝ်ႇ၊ ယူႇၼႂ်းတူဝ်ၼႂ်းၸႂ်ၼႆႉ၊ မၼ်းဢမ်ႇမီးတီႈလႂ်ၵႆ။ မၼ်းတိတ်းၸပ်းၵပ်းႁဝ်းဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်းဢႃႈ။ ၵႂႃႇၵေႃႈႁၼ် လုၵ်ႉၵေႃႈႁၼ် ၼင်ႈၵေႃႈႁၼ်၊ ၵူၺ်းၵႃႈ မၼ်းႁၼ်ငၢႆႈႁၼ်ဝႆး။ တႃႇတေႁဵတ်းႁႂ်ႈဢၼုလေႃးမၺၢၼ်ႇ တႃႇတေႁဵတ်းၸႂ်ၵိလေႇသႃႇၼၼ်ႉ ႁုပ်ႈၸုပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ လိူဝ်သေမၼ်းၼင်ႈ ၶႃၵႆႇၵူႈလႄႈလႄႈ ယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်ဢၼတ်ႉတ။ ၼင်ႈတူၺ်း ႁႂ်ႈမၼ်းမႃးႁႃႁဝ်း၊ ယႃႇပေလႅၼ်ႈၸွမ်းၵႂႃႇႁႃမၼ်း။ ၵူၼ်းလင်ယဝ်ႉ ဢမ်ႇၽိုၼ်ႉ ၼိုင်တူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်းၼၼ်ႉၵေႃႈ မၼ်းမႃး။ မၼ်းယူႇၵႆၵေႃႈ ၶိုဝ်းဝႃႈ မၼ်းတိုၵ်ႉၽုတ်းဢွၵ်ႇမႃးမူတ်းဢႃႈ။ ၵႂႃႇယူႇၸွၵ်းလႂ် ၸဵင်ႇလႂ်ၵေႃႈ မႃးမူတ်းဢႃႈ။ မၼ်းဢမ်ႇၸၢင်ႈၵႂႃႇသိူင်ႇၵႂႃႇသိမ်းလႆႈတီႈလႂ်ဢႃႈ ၵိလေႇသႃႇၼၼ်ႉ။ ၵေႃႈၵႃႈတေမႃးပဵၼ်မူႇပဵၼ်ၸုမ်းဢႃႈ။ ႁဵတ်းၵႂႃႇႁဵတ်းမႃး ပေႃးယိင်ႈမႃးၶဝ်ႈၸမ်ႁဝ်း ၶဝ်ႈၸမ်ႁဝ်းၼၼ်ႉ ဢၼ်မူႇဢၼ်ၸုမ်း ၵွႆးၵွႆးႁၢႆၵႂႃႇ။ ဢၼ်ပဵၼ်ပၢၵ်ႇပဵၼ်ႁဵင် ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၼၼ်ႉ မိူဝ်ႈလုၵ်ႉၵႆၵႆမႃးတႄႉ ဢၢပ်ႇမႃးပဵၼ်မူႇပဵၼ်ၸုမ်းဢႃႈ။ သဵင်ပေႃးဢူၼ်ပေႃးမေႃးဝႆႉ ပေႃးမႃးပဵၼ်ၽုင်ပဵၼ်မူႇပဵၼ်ၸုမ်းဝႆႉ။ ၵူၺ်းၵႃႈ ပေႃးမႃးၸမ်ႁဝ်း ၸမ်ႁဝ်းၼႆႉၼႃႇ ၸမ် 10 ဝႃး 5 ဝႃး 1 ဝႃးၼႆႉ ၵွႆးၵွႆးႁၢႆၵႂႃႇၼၼ်ႉ။ ဢၼ်ပဵၼ်မူႇပဵၼ်ၸုမ်း ဢၼ်ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၼၼ်ႉ ယူႇယူႇမီးဢၼ်လဵဝ်ၵူၺ်း မႃးႁႃႁဝ်းၼႆႉ။ ပေႃးမၼ်းမႃးႁႃယဝ်ႉ မီးမၼ်းၼႆ မီးၵႃႈ မီးမၼ်းလႄႈ မီးႁဝ်း မီးသွင်ဢၼ်ၼႆႉ။ မိူဝ်ႈၼၼ်ႉၼႃႇ ဢတ်ႉတဢၼ်ဝႃႈၼၼ်ႉ ၵဝ်ဢၼ်ဝႃႈၼၼ်ႉ ၵိူတ်ႇၶိုၼ်ႈမႃး။ ပေႃးႁၼ်ၵဝ်ၵိူတ်ႇၶိုၼ်ႈမႃးယဝ်ႉၵေႃႈ ဢၼ်ဝႃႈဢမ်ႇၸႂ်ႈၵဝ်ဢၼ်ဝႃႈၼၼ်ႉ ဢၼတ်ႉတဢၼ်ဝႃႈၼၼ်ႉ မၼ်းတေပွင်ႇမႃးမိူဝ်ႈၼၼ်ႉ။ ပေႃးႁဝ်းဝၢင်းလႆႈၵေႃႈ ပဵၼ်ဢၼတ်ႉတၵႂႃႇၵမ်းလဵဝ်၊ ဢတ်ႉတၼႆႉ မၼ်းတေတူၵ်းပႅတ်ႈၵမ်းလဵဝ်။ ပေႃးဢတ်ႉတတူၵ်းပႅတ်ႈယဝ်ႉ ႁူဝ်သိုၵ်းလူင် ဢၼ်တေမႃးၸွမ်းမၼ်း လုၵ်ႈၼွင်ႉတပႄးမၼ်းၵေႃႈ ၵွႆပႅတ်ႈသဵင်ႈသဵင်ႈဢႃႈ။ ပေႃးမၼ်းၵွႆပႅတ်ႈသဵင်ႈသဵင်ႈယဝ်ႉၼႆၵေႃႈ ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉၵေႃႈ ပိၵ်ႉပႅတ်ႈၵမ်းလဵဝ်။ လၢႆးမၼ်းၼႆႉ မၼ်းၵေႃႈ ၸိူင်ႉၼႆၵူၺ်းၼင်ႇၵဝ်ႇ၊ မၼ်းၵေႃႈ ဢမ်ႇၸႂ်ႈပဵၼ်ဢၼ်ယၢပ်ႇ၊ မၼ်းလူဝ်ႇၵႂႃႇႁႃၶိူင်ႈလၢၵ်ႈၼၢၵ်ႈတီႈလႂ်၊ မၼ်းလူဝ်ႇၵႂႃႇႁႃလဵၼ်ႈ လႄႇယွင်ႇႁႃတီႈလႂ်၊ သမ်ႉၶိုၼ်းမႃးႁႃၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇ ၼင်ႈၵတ်းၵတ်းယဵၼ်ယဵၼ်၊ မၼ်းပေႃႇဢၼ်လႂ်ပဵၼ် ၵိူတ်ႇၶိုၼ်ႈပဵၼ်မႃး ၼင်ႇႁိုဝ်ၸဵပ်းတေၵိူတ်ႇဝႆး ၼင်ႇႁိုဝ်တုၵ်ႉၶတေၵိူတ်ႇဝႆး။ ပိူင်လူင်မၼ်းၼႆႉ ပေႃးၸဵပ်းၵိူတ်ႇဝႆး တုၵ်ႉၶၵိူတ်ႇဝႆး ဢတ်ႉတမၼ်းၸင်ႇတေမႃးၼႆႉ၊ ႁူဝ်သိုၵ်းလူင်ၼႆႉ ၸင်ႇတေၵိူတ်ႇၼႃႇ။ ပေႃးဝႃႈယင်းတိုၵ်ႉၵႂႃႇႁၼ်ပိူၼ်ႈယူႇ ယင်းတိုၵ်ႉၵႂႃႇႁၼ်ၶဝ်ယူႇၼၼ်ႉ ယင်းတိုၵ်ႉမႃးႁၼ်ၸုမ်းႁဝ်းယူႇၸိူင်ႉၼႆ ဢတ်ႉတၼႆႉ မၼ်းယင်းတိုၵ်ႉၵိၼ်ပျေႃႇ တိုၵ်ႉၼွၼ်းယူႇ၊ မၼ်းဢမ်ႇမႃးႁႃႁဝ်းငၢႆႈငၢႆႈ။ ၵိလေႇသႃႇဝႃႈၼႆႉ တိုၵ်ႉၵႆယူႇ၊ မၼ်းဢမ်ႇပႆႇႁၼ်လႆႈလီလီ၊ မၼ်းဢမ်ႇၸမ်လႆႈဢႃႈ။ မၼ်းသူင်ႇလုၵ်ႈၼွင်ႉတပႄးမၼ်း မႃးယႃႉႁဝ်းၵူၺ်းၼင်ႇၵဝ်ႇ။ ပေႃးမိူဝ်ႈလႂ် ႁူဝ်ပူင်မၼ်း ႁူဝ်ငဝ်ႈမၼ်း ဢမ်ႇပႆႇၵွႆၼႆ လုၵ်ႈၼွင်ႉတပႄးမၼ်းၼႆႉ ၶႂ်ႈၶႃႈၵေႃႈၶႃႈ ၶႂ်ႈႁႅမ်ၵေႃႈႁႅမ်၊ တိုၵ်ႉၼမ်ဢဝ်ၼမ်တိၵ်းတိၵ်း ၵိုတ်းယဝ်ႉၵိုတ်းတိၵ်းတိၵ်းဢႃႈ။ ပေႃးမၼ်းဢဝ်ႁူဝ်ငဝ်ႈ ႁူဝ်ပူင်မၼ်းဢွၵ်ႇယဝ်ႉၼႆ ႁူဝ်သိုၵ်းလူင်မၼ်းဢွၵ်ႇယဝ်ႉၼႆၵေႃႈ ပေႃးပေႉႁူဝ်သိုၵ်းမၼ်းလႆႈယဝ်ႉၼႆၵေႃႈ လုၵ်ႈၼွင်ႉမၼ်းၵေႃႈ တႅၵ်ႇမူတ်းဢႃႈ။ ဢၼ်ၼႆႉ ႁဝ်းဝႃႈ ပိူင်ဢၼ်ႁဝ်းမႃးႁဵတ်းသၢင်ႈ တိုဝ်းၵမ်တြႃး ဢၼတ်ႉတဝိပသ်သၼႃႇၼႆႉ ၵွပ်ႈၼၼ်လႄႈ ၸင်ႇဝႃႈ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶၼႆႉ ၶၢဝ်းတၢင်း 2 ၸူဝ်ႈမူင်းၵူၺ်း 2 ၼႃႇရီႇၵူၺ်း ႁၼ်မိူဝ်ႈလႂ် ႁႃမိူဝ်ႈလႂ် ႁိုင်ပေႃးႁၼ်မိူဝ်ႈၼၼ်ႉ။ ၼင်ႈၸိူင်ႉလႂ် ႁႂ်ႈၸဵပ်းမၼ်းပေႃးတေၵိူတ်ႇ၊ ၼင်ႈၸိူင်ႉလႂ် တုၵ်ႉၶမၼ်းတေၵိူတ်ႇဝႆး၊ ၼင်ႈၸိူင်ႉလႂ် ပေႃးတေႁၼ်ၵဝ်ႁႂ်ႈဝႆးဝႆး။ လႄႈဝႃႈ တူဝ်ၼႆႉပဵၼ်ပိူင်လူင်။ ပေႃးႁၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉပဵၼ်ၵဝ်၊ ဢၼ်ၵဝ်ႁၵ်ႉၼႃႇလိူဝ်ၵဝ်ၼႆႉ ၵဝ်ယင်းဢမ်ႇႁၵ်ႉတူဝ်ၵူဝ်တၢႆ၊ ၵဝ်ယင်းႁတ်းၸုၼ်ႉၽႃႈဝၢင်းလႆႈၼႆႉ တၢင်ႇၸိူဝ်ႉတၢင်ႇလွင်ႈၼႆႉ ပဵၼ်ဢၼ်လွင်ႈလဵၵ်ႉတႄႉသဵင်ႈသဵင်ႈ။ ဢၼ်ၼၼ်ႉၼႃႇ တီႈႁဝ်းဝႃႈမႃး ဢၼ်ႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ပဵၼ်ၵဝ်ၵူၺ်းၵမ်းလဵဝ်။ ပေႃးမၼ်းႁၼ်ၵဝ်ယဝ်ႉၵေႃႈ ၸုၼ်ႉႁႂ်ႈလႆႈ၊ မၼ်းမႃးတီႈတူဝ်ၵေႃႈ ၸုၼ်ႉတူဝ်၊ ဢၼ်ၼႆႉပွင်ႇဝႃႈ ၸုၼ်ႉၵဝ်ဢၼ်ၼၼ်ႉ။ မႃးတီႈၸႂ်ၵေႃႈ ၸုၼ်ႉၸႂ်၊ ၼၼ်ႉၵေႃႈ ပွင်ႇဝႃႈ ၸုၼ်ႉၵဝ်ဢၼ်ၼၼ်ႉ။ မႃးတီႈၸဵပ်းၵေႃႈ ၸုၼ်ႉၸဵပ်း၊ ပွင်ႇဝႃႈ ၸုၼ်ႉၵဝ်ဢၼ်ၼၼ်ႉ။ ၵဝ်ၼႆႉ သမ်ႉမီးသၢမ်ၵဝ်ၼင်ႇၵဝ်ႇ၊ ၵဝ်တၢင်းၼႂ်းၼႆႉၵေႃႈ သမ်ႉမီးသၢမ်ၵဝ်ၼင်ႇၵဝ်ႇ။ တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ပေႃးၽႄႈတိုၼ်း မီးယူႇႁႃႈၵဝ်ၼင်ႇၵဝ်ႇ။ ရုပ်ႈပဵၼ်ၵဝ်၊ ဝိၺ်ႇၺၢၼ်ႇပဵၼ်ၵဝ်၊ ဝေႇတၼႃႇပဵၼ်ၵဝ်၊ သၺ်ႇၺႃႇပဵၼ်ၵဝ်၊ သင်ႇၶႃႇရပဵၼ်ၵဝ်ၼင်ႇၵဝ်ႇ။ ဢဝ်ၶၼ်ႇထႃႇႁႃႈပိူင်ၼႆႉ မႃးပဵၼ်ၵဝ်ၼင်ႇၵဝ်ႇ။ ပေႃးယေႃႈမႃး မီးတူဝ်လဵဝ်ၵူၺ်းၼႃႇ။ ပေႃးၵၢင်ၵၢင် မီးသၢမ်တူဝ်၊ ပေႃးၵႂၢင်ၵႂၢင် မီးႁႃႈတူဝ်။ ၵဝ်တၢင်းၼႂ်းၼၼ်ႉၼႃႇ၊ ၵဝ်တၢင်းၼွၵ်ႈတႄႉ ဢမ်ႇၸၢင်ႈဝႃႈမၼ်းၼႃႇ ၼမ်ၼႃႇ။ ၵဝ်တၢင်းၼွၵ်ႈၼၼ်ႉ လွင်ႈပိူၼ်ႈလွင်ႈၶဝ်ၼႆႉ လွင်ႈႁဝ်းၼၼ်ႉ ဝႃႈၼၼ်ႉ မၼ်းၼမ်ၼႃႇလူး၊ ဢမ်ႇၸႂ်ႈၵေႃႉလဵဝ်သွင်ၵေႃႉၼႃႇ။ မီးပဵၼ်သိပ်းပဵၼ်ပၢၵ်ႇ ပဵၼ်ႁဵင်ပဵၼ်လၢၼ်ႉၼႃႇ။ ပေႃးၸွတ်ႇၼႂ်းတူဝ်လူၵ်ႈၵမ်ႇၽႃႇၵႂႃႇသဵင်ႈသဵင်ႈလူး ၵဝ်တၢင်းၼွၵ်ႈဢၼ်ဝႃႈၼၼ်ႉ။ တီႈတႄႉ ၵဝ်တၢင်းၼႂ်းၼႆႉ ဢၼ်ၵႂၢင်ႈမီးႁႃႈတူဝ်ၼႃႇ ႁဝ်းဝႃႈမႃးမိူဝ်ႈၸဝ်ႉဢႃႈ။ ရုပ်ႈပဵၼ်ၵဝ်၊ ဝိၺ်ႇၺၢၼ်ႇပဵၼ်ၵဝ်၊ ဝေႇတၼႃႇပဵၼ်ၵဝ်၊ သၺ်ႇၺႃႇပဵၼ်ၵဝ်၊ သင်ႇၶႃႇရပဵၼ်ၵဝ်။ ပေႃးယေႃႈမႃး မီးသၢမ်တူဝ်၊ ရုပ်ႈပဵၼ်ၵဝ်၊ ဝိၺ်ႇၺၢၼ်ႇပဵၼ်ၵဝ်၊ ဝေႇတၼႃႇပဵၼ်ၵဝ်။ ပေႃးယေႃႈမႃး မီးသွင်တူဝ်၊ တူဝ်ပဵၼ်ၵဝ်၊ ၸႂ်ပဵၼ်ၵဝ်။ ပေႃးယေႃႈမႃး ၸႂ်ပဵၼ်ၵဝ်၊ ယေႃႈမႃး ၸဵပ်းပဵၼ်ၵဝ်။ ၼႃႇ တီႈဢၼ်ၸူႉၸူႉမၼ်းတႄႉတႄႉၼႆႉ ပဵၼ်ၸႂ် ပဵၼ်ၸဵပ်းတူဝ်ၼႆႉ။ ပေႃးမၼ်းႁၼ်ၸဵပ်းၼႆ တူဝ်ၼႆႉႁၢႆၵႂႃႇတီႈလႂ်ၵေႃႈဢမ်ႇႁူႉ။ ပေႃးႁၼ်ၸႂ်ၼၼ်ႉ တူဝ်ၼႆႉႁၢႆၵႂႃႇ၊ ပေႃးႁၼ်ၸဵပ်းၼႆ ၸႂ်ၼႆႉႁၢႆပႅတ်ႈ။ လိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်၊ ဝိၼ်တၢင်းဢွၵ်ႇ ပွင်ႇတၢင်းတူၵ်း၊ ဝိၼ်တၢင်းႁွင်ႇ ပွင်ႇတၢင်းၸၢၼ်းၼၼ်ႉ လိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်။ ၼႂ်းလေႃးၵလူင်ၼႆႉ ဢၢပ်ႈမိူၼ်ၼင်ႇမီးၵဝ်ၵေႃႉလဵဝ်။ ဢၼ်ၼၼ်ႉပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းတေၸူႉတီႈၼၼ်ႈ။ ဢၼုလေႃးမၺၢၼ်ႇ မၼ်းၸူႉတီႈၼၼ်ႈ၊ ၸဵပ်း မၼ်းၸူႉတီႈၼၼ်ႈ။ ၸဵပ်းမၼ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၵေႃႈ ႁဝ်းတေလႆႈႁတ်းႁတ်းဝၢင်းဝၢင်းလႆႈဝႃႈ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈၵဝ်ၼႆ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ပေႃးဢဝ်ၵၢၼ်မၼ်းႁဵတ်းဝႃႈတႄႉတႄႉ ပဵၼ်ၸိူင်ႉၼႆ၊ ႁၼ်ယူႇ ႁၼ်သင်ႁၼ်ၸဵပ်း၊ ႁူႉယူႇ ႁူႉၸဵပ်း၊ ႁပ်ႉသင်ႁပ်ႉၸဵပ်း၊ ဝၢင်းသင်ဝၢင်းၸဵပ်း ၼၼ်ႉပဵၼ်ဢၼတ်ႉတ။ ႁၼ်သင်ႁၼ်တုၵ်ႉၶ ႁူႉသင်ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ မီးယူႇ ယွမ်းႁပ်ႉ မၼ်းဢမ်ႇၸႂ်ႈၵဝ်။ ၸဵပ်းၼႆႉႁၼ်ယူႇ၊ ၸဵပ်းၼႆႉႁူႉယူႇ၊ ၸဵပ်းတီႈမၼ်းပဵၼ်ယူႇၵေႃႈ သမ်ႉမီးယူႇ။ တေလႆႈယွမ်းႁပ်ႉ ယဝ်ႉၵေႃႈဝၢင်းပဵၼ်၊ ၼၼ်ႉၵေႃႈ မီးယူႇ ၵူၺ်းၵႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဝ်းႁတ်းၽိုၵ်းဢၼ်ၼႆႉလႆႈယဝ်ႉၼႆတႄႉၵေႃႈ မၼ်းၸမ်မႃးလွႆးလွႆး။ လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ၸွင်ႇတေတဵမ်။ ပေႃးမိူဝ်ႈလႂ်ႁဝ်းပႆႇႁၼ်ၸဵပ်း ပႆႇႁူႉၸၵ်းၸဵပ်း ပႆႇယွမ်းႁပ်ႉၸဵပ်းလႆႈၼၼ်ႉ သမ်ႇမႃႇတိတ်ႉထိမၼ်းၵိူတ်ႇ မၼ်းတိုၵ်ႉပဵၼ်မိတ်ႉသႃႇတိတ်ႉထိယူႇ။ ပေႃးမၼ်းၸဵပ်းပေႃႇမႃးယဝ်ႉၼႆၵေႃႈ ပဵၼ်ၵဝ်ၸဵပ်းဢဝ်ၼႃႇ၊ ႁူဝ်ၵဝ်ၸဵပ်း ၶႃၵဝ်ၶိုၼ်ႈ တွင်ႉၵဝ်ၸဵပ်း ဢႅဝ်ၵဝ်ၸဵပ်း ၵူၼ်ႈၵဝ်ၸဵပ်း ၸႂ်ၵဝ်ၸဵပ်း ၵဝ်ၼႆႉၸဵပ်းၼႃႇ ၵဝ်ၼႆႉၸဵပ်းလိူဝ်ပိူၼ်ႈမႃးယဝ်ႉၼႃႇ။ တၢင်းႁၼ်ၽိတ်းဝႃႈပဵၼ်ၵဝ်ဢႃႈ၊ တၢင်းဝူၼ်ႉၽိတ်း ၶႂ်ႈႁဝ်းၼိုင်ႁဝ်းၽိုၼ်ႉ၊ ၵူၺ်းၵႃႈၼိုင်ၸိူဝ်ႉၵေႃႈ မၼ်းတိုၵ်ႉၸဵပ်းယူႇၼႃႇ၊ တူၺ်းလီ ႁဵတ်းတူၺ်းဢႃႈ ၵေႃႈယင်းဢမ်ႇႁၢႆလူး ၸဵပ်းၼႆႉ။ ၵွပ်ႈပိူဝ်ႈၼၼ်ၼႆ တၢင်းႁၼ်မၢၼ်ႇမႅၼ်ႈ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ တၢင်းဝူၼ်ႉမၢၼ်ႇမႅၼ်ႈ ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ဢၼတ်ႉတ။ ၼႆႉၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ်ဝႃႈ ဢမ်ႇၸႂ်ႈတူဝ်ၵဝ် မၼ်းမႃးတီႈတူဝ်ၵေႃႈ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ထမ်းမီးႁၼ် ၸဵပ်းၵႅၼ်ႇ တွင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်းယၢပ်ႇပဵၼ်လူႉ။ ထမ်းၸႂ်ႁူႉႁၼ် ၸဵပ်းၵႅၼ်ႇ တွင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်းယၢပ်ႇပဵၼ်လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ ဢၼ်ႁၼ်ၵေႃႈလီ ဝူၼ်ႉၵေႃႈလီ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။